ၼိပ်ႉပၢၼ်ႇၼႆႉ ၸင်ႇမၼ်းမီးတႄႉႁိုဝ်ၼႆ ၵႂၢမ်းထၢမ်ၼႆႉၼႃႇ။ ပေႃးၵႂၢမ်းထၢမ်ၼႆႉၼႆႉ ထၢမ်မႃးၼႆႉ ၵႂၢမ်းတေတွပ်ႇမၼ်းၼႆႉႁိုဝ်ၼႃႇၼႆႉ ၵူၼ်းႁဝ်း ၽီသၢင် ၸႃႉၵႃႈ သတ်ႉတဝႃႇတင်းမူတ်းတင်းပဵၼ်တၢႆၼႆႉ ၸင်ႇမီးႁိုဝ်ၼႆ မၼ်းၶိုၼ်းပဵၼ်ၵႂၢမ်းထၢမ်ၶိုၼ်း ၶိုၼ်းတွပ်ႇထႅၼ်းၶိုၼ်း။ ပေႃးဝႃႈတၢႆၼၼ်ႉမီးယူႇ ၵိူတ်ႇၵႄႇၸဵပ်းတၢႆၼႆႉမီးၵေႃႈ ၼိပ်ႉပၢၼ်ႇၼၼ်ႉ တိုၵ်ႉတေလႆႈမီးၼႃႇ။ ၵိူတ်ႇၵႄႇၸဵပ်းတၢႆၼႃႇ မၼ်းပဵၼ်သင်ဢႃႇၼႆ မၼ်းပဵၼ်ၽွၼ်းတြႃး မၼ်းပဵၼ်ၽွၼ်းတြႃး ၵိူတ်ႇၵႄႇၸဵပ်းတၢႆၼၼ်ႉ။ ပေႃးၵိူတ်ႇၵႄႇၸဵပ်းတၢႆၼႆ သၽေႃးတြႃးဢၼ်ၼႆႉ မီးတႄႉတႃႉ ႁၼ်တႄႉတႃႉၼႆၵေႃႈ ၼိပ်ႉပၢၼ်ႇတြႃးမျၢတ်ႈၼၼ်ႉ တိုၼ်းမီးဝႆႉထႅင်ႈထႅင်ႈသႃႇသႃႇၼႆႉ။ ၼိပ်ႉပၢၼ်ႇတြႃးမျၢတ်ႈဢၼ်ဝႃႈၼႆႉ မၼ်းပဵၼ်ၽွၼ်းတြႃးဝႆႉၵေႃႈၼႃႇ။ ႁဵတ်ႇမၼ်းသမ်ႉပဵၼ်ဢၼ် ႁဵတ်ႇသမ်ႉပဵၼ်သမႃႇ ႁဵတ်ႇသမ်ႉပဵၼ်မၵ်ႉၵၸၸ်ႉၸႃႇၼႆႉ။ ၽွၼ်းၼႆႉပဵၼ်ၼိရေႃးထၸၸ်ႉၸႃႇၼႆႉ။ ႁဵတ်ႇၼႆႉသမ်ႉပဵၼ် ႁဵတ်ႇၼႆႉပဵၼ်သမုတယၸၸ်ႉၸႃႇ ၽွၼ်းၼႆႉပဵၼ်တုၵ်ႉၶၸၸ်ႉၸႃႇၼႆႉ။ ၵိူတ်ႇၵႄႇၸဵပ်းတၢႆၼႆႉပဵၼ်ၽွၼ်း ႁဵတ်ႇသမ်ႉပဵၼ်သမုတယၸၸ်ႉၸႃႇ လေႃးၽ မႃႇၼ တိတ်ႉထိ တြႃးသၢမ်တူဝ်ၼႆႉ။ ၽွၼ်းတြႃးသမ်ႉပဵၼ်ယၢင်ႇၼႆၼႆႉ ၼိရေႃးထၼႆႉ ၵတ်းယဵၼ်တီႈဢၼ် သမုတယၸၸ်ႉၸႃႇလႄႈ ၼိရေႃးထ တုၵ်ႉၶၸၸ်ႉၸႃႇ တြႃးသွင်တူဝ် လပ်းမွတ်ႇယဵၼ်ႁၢႆၼၼ်ႉ ပဵၼ်ယၢင်ႇၼႆၼႆႉ ပဵၼ်ၼိရေႃးထၸၸ်ႉၸႃႇၼႃႇ။ ဢၼ်ႁဵတ်းႁႂ်ႈ ၽွၼ်းလပ်း ႁဵတ်ႇၽွၼ်း တုၵ်ႉၶၸၸ်ႉၸႃႇ သမုတယၸၸ်ႉၸႃႇ လပ်းမွတ်ႇယဵၼ်ႁၢႆၼၼ်ႉ ပဵၼ်ယၢင်ႇ ပဵၼ်မၵ်ႉၵၸၸ်ႉၸႃႇ။ พ่อบอกว่า นิพพานน่ะมันมีจริงหรือ นิพพานมันมีจริงหรือเปล่า เมื่อถามอย่างนั้นแล้ว ก็มีคำถามต่อไปอีกว่า ถ้าอย่างนั้นแล้วความตายมันมีจริงหรือเปล่าล่ะ ถ้าความเกิดแก่เจ็บตายมันมีอยู่จริง นิพพานก็มีอยู่จริง เพราะเหตุอันใด เพราะเหตุผลว่า ความที่มันมีเกิดแก่เจ็บตายนั่นน่ะ มันเป็นผล เพราะมันมีเหตุของมัน มันจึงมาเกิดแก่เจ็บตาย ดังนั้น ในส่วนของนิพพานก็เช่นกัน นิพพานนั้นเป็นผล ผลมาจากเหตุเนาะ ทีนี้เหตุแห่งความเกิดแก่เจ็บตายนั้นเป็นอะไรเล่า เหตุความเกิดแก่เจ็บตายนั้น มันคือตัวทุกขสัจจะนั่นเลยทีเดียว ตัวทุกขสัจจะนั้นเป็นผล เหตุของมันคือสมุทัยสัจจะ ถ้ามีเหตุทุกข์ผลทุกข์ย่อมจะมีขึ้นมา เหตุทุกข์เป็นอะไร เหตุทุกข์คือโมหะ โลภะ มานะ ทิฏฐินะ โมหะ โลภะ มานะ ทิฏฐิ หรือกิเลสตัณหานั่นเอง เป็นเหตุทุกข์ เป็นเหตุแห่งความเวียนว่ายตายเกิด ทีนี้ เมื่อมันมีเหตุทุกข์อย่างนั้น ผลทุกข์มันจึงมี ความเกิดแก่เจ็บตายมันจึงมี ทีนี้เหตุนิพพานนั่นล่ะเป็นอะไรเล่า นิพพานเป็นผล เหตุแห่งนิพพานนั้นก็คือมรรค มรรคสัจจะ มรรคสัจจะนั้นเป็นการเจริญปัญญา เพื่อให้เข้าไปรู้ถึงสมุทัยเหตุแห่งทุกข์ เมื่อรู้จักสมุทัยเหตุแห่งทุกข์ว่าเป็นโมหะ โลภะ มานะ ทิฏฐิ กิเลสตัณหาทั้งหลายเหล่านี้ ซึ่งเมื่อเห็นเหตุอย่างนั้นแล้วก็ดับเหตุเสีย เมื่อดับสมุทัยทุกข์ก็ดับลง เมื่อสมุทัยเหตุทุกข์และผลทุกข์ดับลง ผลที่ตามมาอีกชั้นหนึ่งนั้นก็คือผลสุข คือนิโรธะ อะไรเป็นเหตุของนิโรธะ มรรคเป็นเหตุของนิโรธะ อะไรเป็นเหตุทุกข์ สมุทัย กิเลสตัณหาอัตตาทั้งหลายนั่นแหละ คือเหตุทุกข์ อันนี้มันจึงเป็นเหตุเป็นผลซึ่งกันและกันอย่างนี้ ถ้าเราเข้าใจถึงความเป็นเหตุเป็นผลอย่างนี้แล้ว เราก็มาเจริญเหตุในการปฏิบัติธรรมของเรานี้ มาเจริญเหตุ เหตุสุขเนาะ သမ်ႇမႃႇတိတ်ႉထိယႃႇပၼ ပရုပၵႃႇရေႃး ၼႆႉ ၽြႃးပဵၼ်ၸဝ်ႈႁေႃးဝႆႉ သမ်ႇမႃႇတိတ်ႉထိယႃႇပၼၼၼ်ႉ ၼၼ်ႉပဵၼ်မၵ်ႉၵၸၸ်ႉၸႃႇၵမ်းလဵဝ်ၼႃႇ။ သမ်ႇမႃႇတိတ်ႉထိယႃႇပၼၼၼ်ႉ တူဝ်မၵ်ႉၵၸၸ်ႉၸႃႇ ပိင်ႇၺႃႇၺၢၼ်ႇၵမ်းလဵဝ်ၼႃႇ။ သမ်ႇမႃႇတိတ်ႉထိယႃႇပၼ သမ်ႇမႃႇတိတ်ႉထိ ဢၼ်ဝႃႈၼၼ်ႉ ပရုပၵႃႇရေႃး တီႈယေႃးၵီႇပုၵ်ႉၵူဝ်ႇ ၽူႈၵူဝ်ၵျၢင်ႉၵမ်တြႃး တႃႇတေၵွႆပႅတ်ႈႁဵတ်ႇ တုၵ်ႉၶၸၸ်ႉၸႃႇတြႃးလူင်ၼၼ်ႉၼႆၸိုင် ပရုပၵႃႇရေႃး မီးၽွၼ်းလီၵျေးၸူးယႂ်ႇၼမ်ၼႃႇၼႆ ပုၵ်ႉၵူဝ်ႇသတ်ႉတဝႃႇၵေႃႉဢၼ်ဢႃးထုၵ်ႇတြႃး ၵျၢင်ႉတြႃး ၵမ်တြႃးၼၼ်ႉယဝ်ႉၼႆ။ ၵွပ်ႈပိူဝ်ႈၼၼ်လႄႈ တြႃးတင်းသဵင်ႈတင်းလူင်ၼၼ်ႉၼႆၸိုင် ဢ ဢၼ်ပဵၼ် သမ်ႇမႃႇတိတ်ႉထိ မၵ်ႉဢင်ႇၵႃႇတြႃး တူဝ်ၼၼ်ႉၼႆႉ မီးၵျေးၸူးယႂ်ႇၼမ်သေ ပိူၼ်ႈမူတ်းမူတ်းပိတ်းပိတ်း တီႈပုၵ်ႉၵူဝ်ႇ ၵျၢင်ႉၵမ်တြႃး တူၺ်းတြႃးၶဝ်ၼႆႉ ၽြႃးပဵၼ်ၸဝ်ႈႁေႃးမႃးၼႆႉ မၼ်းတူၺ်းတြႃးမၼ်းၼႆႉ ႁိုဝ်လႃႇၼႆ ဢၼ်ၼင်ႈႁေ လပ်းတႃသေလႄႈ ဢဝ်သမ်ႇမႃႇတိတ်ႉထိ မၵ်ႉဢင်ႇၵႃႇ ယဵမ်ႈယၵ်ႉတူၺ်း တီႈမၢၵ်ႇႁူဝ်ၸႂ်ၸဝ်ႈၵဝ်ႇၼၼ်ႉၼႆႉ ၵႃႈပဵၼ်ဝေႇတၼႃႇႁေ ၸႂ်ႁေ ၵႃႇယႁေ ထမ်ႇမႁေ တြႃးသီႇတူဝ်ၼႆႉ မႃးၸူႉလုမ်းတုမ်ၵေႃႇၵၼ် မီးယူႇတီႈမၢၵ်ႇႁူဝ်ၸႂ်ၸဝ်ႈၵဝ်ႇၼၼ်ႉၼႆၸိုင် ၼင်ႈႁေ ယဵမ်ႈယၵ်ႉတူၺ်းၵၼ်ၼၼ်ႉၼႆႉ မၼ်းမီးဝႆႉၵျေးၸူးယႂ်ႇၼမ်ၵႃႈတီႈၼၼ်ႈ။ พระพุทธองค์ได้ตรัสเป็นบาลี ดังที่หลวงพ่อได้ยกขึ้นมา ซึ่งมีความหมายว่า สัมมาทิฏฐิ ความเห็นถูกต้อง ซึ่งเป็นปัญญามรรคข้อแรกนั้นแหละ มีความสำคัญ มีคุณอเนกอนันต์ ผู้ใดประพฤติจนทำให้เกิดสัมมาทิฏฐิ ความเห็นถูกต้องขึ้นมาแล้ว เขาย่อมจักสามารถล่วงพ้นจากความทุกข์ได้ ความเห็นถูกต้องนั้นเป็นอย่างไร ความเห็นถูกต้องนั้นเกิดขึ้นเมื่อเขาเอาปัญญาเข้าไปพิจารณาเฝ้าดูสภาวธรรมที่เกิดขึ้นเองเป็นเองตามธรรมชาติตามความเป็นจริง อย่างเช่น เอาปัญญาสัมมาทิฏฐิเฝ้าดูที่หัวใจ ซึ่งกำลังเต้นตึกๆ อยู่เนี่ย เมื่อเฝ้าดูที่หัวใจอยู่อย่างนั้น ธรรมอื่นๆ ที่มันจะเกิดขึ้นมา จะเป็นเวทนา เป็นกาย เป็นธรรมนะ ซึ่งมันจะมารู้ที่จิตที่ใจนั้นน่ะ มันจะเกิดอะไรขึ้นมาก็ตาม เมื่อเอาปัญญาสัมมาทิฏฐิตั้งรู้อยู่อย่างนั้น สิ่งที่มันเกิดขึ้นมานั้น มันก็จะแสดงธรรมชาติของมัน เกิดขึ้น ปรวนแปรไป ดับไป อยู่อย่างนั้น เมื่อมีสัมมาทิฏฐิ ความเห็นถูกต้อง ก็ย่อมจะเห็นว่ามันเป็นไปเองโดยธรรมชาติอย่างนั้น ไม่มีสัตว์บุคคลตัวตนเราเขา ถ้าเห็นสภาวธรรมชัดเจนอยู่นั้น เป็นสัมมาทิฏฐิอยู่อย่างนั้น นั่นแหละคือทางที่จะพาให้ผู้ประพฤติปฏิบัติทั้งหลาย ได้พ้นไปจากความทุกข์ ความเวียนว่ายตายเกิดต่างๆ သမ်ႇမႃႇသင်ႇၵပ်ႉပေႃး တေႇ ၽိၵ်ႉၶဝေႇ ၼိပ်ႉပႃႇၼႃႇ ဢသင်ႇၶတေႇ ဢႃႇရမ်ႇမၼေႇ ဢၽိၼိရေႃး ပေႇတိ တိ သမ်ႇမႃႇသင်ႇၵပ်ႉပေႃးၼႆႉ သမ်ႇမႃႇသင်ႇၵပ်ႉပတြႃးၼႆႉ မၼ်းပဵၼ်ၼင်ႇႁိုဝ် ၼိပ်ႉပႃႇၼမ်ႇ ဢၽိၼိရေႃး ပေႇတိ တိ ပၢၵ်ႇႁႃတၢင်းၵႂႃႇၼိပ်ႉပၢၼ်ႇၼၼ်ႉ သိုဝ်ႈၼႃႇ မႅၼ်ႈၼႃႇ မၢၼ်ႇၼႃႇ ၸႂ်ႈၼႃႇ ၼႆ ၽြႃးပဵၼ်ၸဝ်ႈ ဢိတိ ၵွပ်ႈပိူဝ်ႈဝႃႈ မၼ်းၸၢင်ႈမေႃပၢၵ်ႇႁႃတၢင်းၵႂႃႇ မၵ်ႉၽူဝ်ႇၼိပ်ႉပၢၼ်ႇ ၸိုဝ်ႈၼႃႇ ၸႂ်ႈၼႃႇ မႅၼ်ႈၼႃႇ ၸိူဝ်းၼႆႉ သမ်ႇမႃႇသင်ႇၵပ်ႉပေႃး သမ်ႇမႃႇသင်ႇၵပ်ႉပတြႃးၼႆႉ ဢၽိၼိရေႃး ပေႇတိ ၼိပ်ႉပႃႇၼ ဢသင်ႇၶတေႇၼႆႉ ၼိပ်ႉပႃႇၼလႄႈ တင်း ဢသင်ႇၶတထၢတ်ႈၼၼ်ႉ ပဵၼ်တြႃးတူဝ်လဵဝ်ၵၼ်ၼႃႇ။ ၼိပ်ႉပၢၼ်ႇၼၼ်ႉဝႃႈၼၼ်ႉ တီႈဢၼ်ယုတ်ႉထၼၢမ်ႇထ ပရမတ်ႉသၽေႃး ဢမ်ႇပိၼ်ႇပႆႇ လၢႆႈၶၢႆႉၵႂႃႇၵႂႃႇမႃးမႃး ၼၼ်ႉႁွင်ႉၼိပ်ႉပၢၼ်ႇ။ ၵမ်းၼႆႉ ဢသင်ႇၶတဝႃႈ တီႈယုတ်ႉထၼၢမ်ႇထ ပရမတ်ႉသၽေႃးၼၼ်ႉ ဢမ်ႇႁဵတ်းၵၢၼ် ယူႇၽႂ်ယူႇမၼ်း ၵိုတ်းလိုဝ်ႈယဵၼ်ယူႇၼၼ်ႉၼႆႉ ႁွင်ႉဝႃႈ ဢသင်ႇၶတ။ တြႃးသွင်တူဝ်ၼႆႉ ပဵၼ်တီႈလဵဝ်ၵၼ်။ သမ်ႇမႃႇသင်ႇၵပ်ႉပ မၵ်ႉၵ ၸႃႇၸႃႇ မၼ်းပၢၵ်ႇႁႃ ႁႂ်ႈပေႃးႁၼ် ဢသင်ႇၶတထၢတ်ႈ ၼိပ်ႉပၢၼ်ႇတြႃးမျၢတ်ႈၼႆႉ မၼ်းပၢၵ်ႇမၼ်းႁႃပၼ် မိူၼ်ယၢင်ႇၵူၼ်းႁႃ ပၸ်ႉၸေးၶူဝ်းၶွင်ၼႂ်းလေႃးၵၼႆႉ တူၵ်းႁူင်တူၵ်းႁၢႆ ၸွမ်းတႃႈၸွမ်းတၢင်း ၸွမ်းထိူၼ်ႇၸွမ်းၶိူဝ်း ႁႃယဵမ်ႈယၵ်ႉႁႃၼၼ်ႉၼႆႉ ပဵၼ်မၼ်းၼႆႉ။ ทีนี้ก็มาถึงปัญญามรรคข้อที่สอง เป็นมรรคข้อที่สอง ปัญญามรรคตัวนี้คือปัญญาสัมมาสังกัปปะ สัมมาสังกัปปะนี้แปลเป็นไทยง่ายๆ ว่า ค้นหา ค้นหา ค้นหาเหตุ ทีนี้พระพุทธองค์ได้ตรัสเป็นบาลีดังที่หลวงพ่อได้ยกขึ้นมานั้น ซึ่งมีความหมายว่า ตัวปัญญาสัมมาสังกัปปะนั้น คือตัวปัญญาที่แหวกค้นหาทางไปสู่พระนิพพาน สู่นิพพานอสังขตธาตุ นิพพานธาตุ ปัญญาตัวที่ค้นหามุ่งตรงไปสู่พระนิพพานอันนั้นเรียกว่าปัญญาสัมมาสังกัปปะ ตัวนิพพานนั้นเป็นสภาวธรรมที่เป็นปรมัตถธรรม ไม่เคลื่อนคล้าย ไม่เปลี่ยนแปลงอีกต่อไป ทีนี้อสังขตธาตุนั้นหมายถึงความที่ไม่ปรุงแต่งของธรรมทั้งปวง ที่เป็นรูปธาตุนามธาตุ รูปธาตุนามธาตุ มันไม่ปรุงไม่แต่ง ไม่ก่อเกิดปฏิกิริยาอันใด อันนี้เรียกว่าอสังขตะ แปลว่าไม่ปรุงแต่ง ในสภาวะทั้งสองอย่างนี้ ผู้ที่จะพาเราไปให้ถึงอสังขตธาตุ อสังขตธรรม และนิพพานนั้น ก็คือตัวปัญญาสัมมาสังกัปปะ ตัวพิจารณาค้นหาเข้าไปในกายและจิตนั่นเอง ပေႃးဝႃႈ ၶႂ်ႈလႆႈမၵ်ႉၽူဝ်ႇၼိပ်ႉပၢၼ်ႇ ၵတ်းယဵၼ်ၼၼ်ႉ ပိူၼ်ႈၼႆႉ ၸင်ႇတေလႆႈဢဝ် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တြႃးသွင်တူဝ်ၼႆႉ ဢဝ်ပႅတ်ႈႁဵတ်ႇ တုၵ်ႉၶသဵတ်ႈၸႃႇတြႃးလူင်ၼၼ်ႉ တီႈတုၵ်ႉၶသဵတ်ႈၸႃႇၼၼ်ႉ ယႃႇပေၵႂႃႇတႄႉၵႂႃႇယႃႉၵႂႃႇတဝ်မၼ်းသင်။ ၵမ်းၶတ်းၸႂ်ဢဝ်ပႅတ်ႈႁဵတ်ႇမၼ်း လေႃးၽ မႃႇၼ တိတ်ႉထိ တြႃးသၢမ်တူဝ် ႁႂ်ႈပေႃးလပ်းမွတ်ႇယဵၼ်ႁၢႆ။ ပေႃးဝႃႈ လေႃးၽ မႃႇၼ တိတ်ႉထိ တြႃးသၢမ်တူဝ် လပ်းမွတ်ႇယဵၼ်ႁၢႆယဝ်ႉၵေႃႈ ၸႃႇတိ ၸရႃႇ ပျႃႇထိ မရၼ ဢၼ်ပဵၼ်ယူႇတီႈၼႂ်းၵႃႇမလေႃးၵ ရူႇပလေႃးၵ ဢရူႇပလေႃးၵ လူင်ၼႆႉ တၵ်းတေလပ်းမွတ်ႇယဵၼ်ႁၢႆၵႂႃႇၸွမ်းမၼ်းၼႆႉ တေဢဝ်ပႅတ်ႈဢၼ်ၼၼ်ႉၼႆႉ။ ทีนี้ ความที่เราจะพ้นจากทุกข์ความเวียนว่ายตายเกิดได้นั้น ก็ต้องมาเอาปัญญาสองข้อนี้ คือปัญญาสัมมาทิฏฐิ ความเห็นสภาวธรรมตามความเป็นจริง และปัญญาสัมมาสังกัปปะ ตัวค้นหาจนพบเห็นสภาวธรรมตามความเป็นจริงอันนั้น สองประการนี่แหละ เอามาค้นหา มาทำลายสมุทัย คือต้นเหตุแห่งทุกข์ สมุทัยคือต้นเหตุแห่งทุกข์นั้น ตัวสำคัญก็คือตัวโลภะ มานะ ทิฏฐิ ตัวโลภะ มานะ ทิฏฐิ ที่ทำให้เกิดอัตตาเนี่ย เป็นตัวการสำคัญที่สุด เมื่อเอาปัญญาตัวสัมมาสังกัปปะมาพิจารณาค้นหาแล้ว ก็จะพบเห็นความจริง พบเห็นอัตตา พบเห็นอนัตตา ทำลายเหตุแห่งทุกข์คืออัตตาลงไป ปล่อยวางเหตุแห่งทุกข์คืออัตตาลงไปได้ ก็จะได้เข้าถึงสภาวะอนัตตา ได้เข้าถึงมรรคผลนิพพานที่สงบเย็น อันนี้เป็นไปด้วยกำลังของปัญญาสัมมาทิฏฐิและสัมมาสังกัปปะ ปัญญามรรคสองข้อแรกในมรรคทั้งแปดองค์ တီႈႁူႉငၢႆႈႁၼ်ငၢႆႈ မၵ်ႉၽူဝ်ႇၼိပ်ႉပၢၼ်ႇၵတ်းယဵၼ်ၼႆႉ မၼ်းမီးၵႃႈတီႈလႂ်ၼိုင်ႈလႃႇၼႆ မၼ်းမီးတီႈဢၼ် ၼိုင်ႈ သမုတယသဵတ်ႈၸႃႇ ၵိလေႇသႃႇ လပ်းမွတ်ႇယဵၼ်ႁၢႆၵႂႃႇၼၼ်ႉၼႆ ၵႃႈတီႈၼၼ်ႈႁွင်ႉဝႃႈ ၵိလေႇသၼိရေႃးထၼိပ်ႉပၢၼ်ႇၼႆ။ သွင် တီႈဢၼ် ၽွၼ်းတုၵ်ႉၶသဵတ်ႈၸႃႇ ၶၼ်ႇထႃႇႁႃႈပိူင်ႁႃႈပႃး သင်ႇၶႃႇရၶၼ်ႇထႃႇ ဝိၺ်ႇၺႃႇၼၶၼ်ႇထႃႇ ရုပ်ႈရူႇပၶၼ်ႇထႃႇ သၺ်ႇၺၶၼ်ႇထႃႇ ဝေႇတၼႃႇၶၼ်ႇထႃႇ ၼႂ်းတြႃးႁႃႈတူဝ် လပ်းမွတ်ႇယဵၼ်ႁၢႆၵႃႈတီႈၼၼ်ႈ ၼၼ်ႉႁွင်ႉဝႃႈ ၵိလေႇသ ၶၼ်ႇထႃႇၼိရေႃးထၼိပ်ႉပၢၼ်ႇၼႆႉ မီးၵႃႈတီႈၼၼ်ႈ။ ပေႃးဝႃႈ တီႈၼၼ်ႈၼႆႉ ပေႃးဝႃႈဢဝ်ဢွၵ်ႇပႅတ်ႈလႆႈႁဵတ်ႇတြႃးၼၼ်ႉ ပေႃးၼႆၸိုင် ၽွၼ်းတြႃးတီႈဢမ်ႇတၢႆၼႆႉ မၼ်းတေလႆႈၵိူတ်ႇၶိုၼ်ႈမႃးတႅၼ်းပၼ်ၵမ်းလဵဝ်။ ပေႃးဢဝ်ဢွၵ်ႇပႅတ်ႈႁဵတ်ႇတၢႆ ဢဝ်လႆႈႁဵတ်ႇတၢႆယဝ်ႉၼႆ ၽွၼ်းတြႃးဢမ်ႇတၢႆၼၼ်ႉၼႆၶႃႈ ၵိူတ်ႇၶိုၼ်ႈမႃးတႅၼ်းသႂ်ႇတီႈႁဵတ်ႇတၢႆ ဢွၵ်ႇၵၢပ်ႇ ပူတ်းပွႆႇဢွၵ်ႇၵၢပ်ႇၼၼ်ႉၼႆ ၶိုၼ်ႈမႃးပုတ်ႈၸႃးႁႂ်ႈၵၼ်ၼႆၼႃႇ။ ၼၼ်ႉႁွင်ႉၼိပ်ႉပၢၼ်ႇၵတ်းယဵၼ်ၼႆႉ။ เมื่อปัญญาสัมมาสังกัปปะสัมมาทิฏฐิ มาทำลายต้นเหตุแห่งทุกข์หรือสมุทัยนั้นให้ดับขาดลงไป เมื่อต้นเหตุแห่งทุกข์นั้นดับขาดลงไปแล้ว ก็จะได้เข้าถึงผล คือถึงมรรคผลนิพพาน ถึงมรรคผลนิพพานที่สงบเย็น ตัวเหตุทุกข์หรือสมุทัยนั้น เป็นเหตุแห่งความเกิดแก่เจ็บตาย ถ้าหากว่าทำลายเหตุทุกข์หรือสมุทัยอันนั้นลงไปได้แล้ว ก็จะได้เข้าถึงที่ที่เป็นอมตะ ไม่เกิดไม่แก่ไม่เจ็บไม่ตาย คือถึงที่ที่ไม่ต้องตายอีกนะ ทีนี้ความที่จะถึงที่ที่ไม่ต้องตายอีกนั้น มันมีอยู่สองระดับ ระดับที่หนึ่ง เมื่อเอาปัญญามรรคมาพิจารณาจนทำลายสมุทัยคือโมหะ โลภะมานะทิฏฐิดับขาดลงไปแล้วนั้น ก็จะเข้าถึงนิโรธะความสงบเย็นเบื้องต้น ซึ่งเรียกว่ากิเลสนิโรธะ คือกิเลสนิพพานนะฮะ กิเลสนี่ดับหายเย็นไป ทีนี้เมื่อประพฤติปฏิบัติต่อไปอีก ก็จะได้เข้าถึงสภาวะที่ขันธ์ห้า ขันธ์ห้าคือรูป เวทนา สัญญา สังขาร วิญญาณ ซึ่งประกอบกันเป็นร่างกายและจิตใจของเรานี้เนี่ย มันดับ นิโรธะดับขาดลงไป อันนี้เรียกว่าขันธะนิโรธะนิพพาน การเข้าถึงความสงบเย็นหรือความสุขอย่างยิ่งที่เป็นอมตะนั้นจะมีสองระดับ ดังที่ได้กล่าวมา คือกิเลสนิพพาน และขันธนิพพาน สองชั้นนะ မိူဝ်ႈဝႃးၼႆႉ ႁဝ်းၵႂႃႇတီႈ ဢုင်းၶႅင်ႇတၢႆၼႆႉ ဢုင်းၶႅင်ႇၼႆႉတၢႆၼႃႇ။ ၵူၼ်းဢၼ်ၵႂႃႇမီးယူႇတီႈဢုင်းၶႅင်ႇတၢႆၼၼ်ႉၼႆလႄႈ တေမီးယူႇလၢႆၵေႃႉၵူၺ်း ဢၼ်ပွင်ႇၸႂ် လႅင်းၸႂ်မႃးဝႃႈ ဢထုဝေႃး ဢထုဝေႃး မေ ၸီႇဝိတံ ဢထုဝေႃး မေ မရၼံ ပၼပယေႃးတပၼံ ၶိပိတၼ်ႇတိ ဢၼ်ဝႃႈ ဢၼ်ပေႃးပူၼ်ႉပွင်ႇၸႅင်ႈလႅင်းၸႂ် ဢေႃႈ ရုပ်ႈၼၢမ်ႇၶၼ်ႇထႃႇ ၸီႇဝိတ သၢႆၸႂ်ဢွၼ်ႇၼႆႉ မၼ်းမၼ်ႈဢမ်ႇတႄႇ မၼ်းဢမ်ႇမၼ်ႈဢမ်ႇၵိုမ်းသင်ဝႆႉၼေႃႈ ၼႆ ဢုင်ႇၶႅင်ႇဝႃႈ တၢႆယဝ်ႉ ဝၼ်းမိူဝ်ႈၼႆႉ ၵဝ်တေတၢႆ မိူဝ်ႈလႂ်ၵဝ်တေ ဝၼ်းလႂ်ၼႆႉ တေႁွတ်ႈမႃးတီႈၵဝ်ၼေႃႈ တၢင်းတၢႆၼၼ်ႉၼေႃႈ ဢၼ်ၵူၼ်းဢၼ်တေဝူၼ်ႉပွင်ႇၸႅင်ႈလႅင်းၸႂ်ၼၼ်ႉ ယင်းတေမီးၼႃႇ။ ၼုင်ႈၶူဝ်းလမ်ယဝ်ႉ လမ်ၽိတ်းၽိတ်း ၸႂ်ဢမ်ႇလီ ၸႂ်လမ် ၸႂ်ၵမ်ယဝ်ႉၼႆ ၶီၸႂ် ၸႂ်ၶီ ၸႂ်ငဝ် ၸၢမ်းၵွၼ်ႇတၢႆၼႆႉ ၼုင်ႈၶူဝ်းလမ်ၸႃႉၼႆႉ ႁၢင်ႈၽၢင်ၼႆႉ လမ်ၵေႃႈဢမ်ႇလမ် ၶၢဝ်ၵေႃႈဢမ်ႇၶၢဝ် ၵေႃႈၼႃႇ ပေႃးၼႆ မၼ်းတႄႉၼႃႇ လမ်ၵေႃႈဢမ်ႇၸႂ်ႈ ၶၢဝ်ၵေႃႈဢမ်ႇပဵၼ်ၼႆ တဵမ်တီႈၵႃႈၸႂ်ၼႆႉ ဢထုဝေႃး မေ ၸီႇဝိတံ ထုဝေႃး မေ မရၼံ ၼႆႉ ၸီႇဝိတ သၢႆၸႂ် ဢသၢၵ်ႈ ၶၼ်ႇထႃႇ ၵႃႇယ တူၼ်တူဝ် သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉၼႆႉ ဢၼ်ဢတ်ႉတ တိတ်ႉထိ လႄႈ ဝိၸိၵိတ်ႉသႃႇ တြႃးသွင်တူဝ် ဢွၼ်ႁူဝ် ၼမ်းၼႃႈ ပူၵ်းပွင် ၵေႃႇသၢင်ႈပဵၼ်မႃး ၸီႇဝိတ ရုပ်ႈၼၢမ်ႇၶၼ်ႇထႃႇ ၸိၵ်းႁူဝ်တေႃႇပၢႆၼၼ်ႉ ၸီႇဝိတၼႃႇ ႁဝ်းဝႃႈ ၸီႇဝိတရုပ်ႈၵၼ်ၼႃႇ ၸီႇဝိတၼၢမ်ႇၼႆႉ မီးသွင်မဵဝ်းၼႆႉ ၸီႇဝိတရုပ်ႈၵၼ်ၼႃႇ ဢသၢၵ်ႈရုပ်ႈ ဢသၢၵ်ႈၼၢမ်ႇၼႆႉ တႄႉမၼ်းၼႃႇ ဢသၢၵ်ႈရုပ်ႈ ဢသၢၵ်ႈၼၢမ်ႇ ဢၼ်ႁဝ်း ဢၼ်ယူႇသဝ်းၵႂႃႇ ဝၼ်းလႂ်ဝၼ်းၼၼ်ႉ လိူၼ်လႂ်လိူၼ်ၼၼ်ႉ ပီလႂ်ပီၼၼ်ႉ ၼၼ်ႉႁွင်ႉ ၸီႇဝိတၼႆႉ။ ဢထုဝေႃးၼႆႉ ဢမ်ႇမၼ်ႈဢမ်ႇၵိုမ်း၊ ထုဝေႃး မေ မရၼံ ဢၼ်မၼ်ႈၵိုမ်း ၵပ်းၸပ်းဝႆႉသေႇသေႇ တိုၼ်းမၢၼ်ႇမႅၼ်ႈ ၸိုဝ်ႈၸႂ်ႈဝႃႈ ဢမ်ႇၽိတ်းဢမ်ႇပိူင်ႈၼၼ်ႉၼႆၸိုင် မီးမရၼၵူၺ်း။ မရၼၼႆႉ ပဵၼ်ၶွင်မၼ်ႈၶွင်ၵိုမ်း ၵိုၵ်းၵပ်းၸပ်း တူဝ်သတ်ႉတဝႃႇၶဝ်ဢွၵ်ႇမႃး။ ပေႃးဝႃႈၵိူတ်ႇမႃးၼႆၵေႃႈ တၢႆၼၼ်ႉ ၶိုၼ်းၸပ်းၵပ်းၵၼ်ဢွၵ်ႇမႃးၵမ်းလဵဝ်ယဝ်ႉၼႆ။ ၽြႃးပဵၼ်ၸဝ်ႈႁေႃးတူဝ်မူႇမႃးၼင်ႇၼႆၼႆႉ ပေႃးၵႂႃႇႁၼ်တီႈႁၼ်ၵူၼ်းတၢႆၼၼ်ႉၼႆႉ တေလႆႈမေႃဝူၼ်ႉၶႆႈၸႂ်ၼင်ႇၼၼ်ၼႆ။ หลวงพ่อก็ได้เล่าถึงเหตุการณ์ที่เมื่อวานนี้ หลวงพ่อได้รับนิมนต์ไปที่งานศพของคุณโยมองค์ฉิน คุณโยมองค์ฉินเสียชีวิตลง แล้วก็บรรดาเพื่อนฝูงมิตรสหายก็พากันไปส่งศพนะฮะ นุ่งชุดดำไปส่งศพ หลวงพ่อบอกว่าในบรรดาผู้คนจำนวนมากที่มาร่วมทำบุญฌาปนกิจศพนั้น จะมีสักกี่คน สองสามคน ห้าคนนี่จะมีหรือไม่ ที่ได้รู้ได้เข้าใจว่า เข้าใจอย่างที่พุทธองค์ได้ตรัสไว้ว่า อะธุวังชีวิตตัง ธุวังมรณัง ชีวิตของเราเป็นของไม่เที่ยง ความตายของเราเป็นของเที่ยง อันเราจะพึงตายเป็นแน่แท้ มีสักกี่คนที่จะเข้าใจถึงข้อธรรมอันนี้ ในบรรดาคนที่นุ่งชุดดำนั่นน่ะ ดำๆ ขาวๆ น่ะ ไม่รู้ว่าข้างในจะขาวหรือเปล่า หรือดำหรือเปล่านั่นน่ะ มีใครรู้ถึงข้อนี้บ้างว่า ชีวิตของเรานี้มันเป็นของไม่เที่ยง เปลี่ยนแปลงนะ แต่ความตายของเรานี้มันเป็นของเที่ยง ทุกๆ คนจะต้องเดินทางไปสู่ความตาย ตัวเหตุที่ทำให้เราต้องมาตายนั้น ก็คือตัวอัตตทิฏฐิวิจิกิจฉา ความเห็นเป็นตัวเป็นตน ความเชื่อผิดว่าเป็นตัวเป็นตน สองประการนี้แหละ ที่ทำให้เราต้องมาเวียนมาว่ายมาตายมาเกิดอยู่อย่างนี้ แล้วในที่สุดชีวิตของเราที่เห็นอยู่ตั้งอยู่ขณะเนี้ย ในที่สุดมันก็จะต้องตาย ทุกคนจะต้องตาย เมื่อเรารู้อย่างนี้แล้วว่าเราจะต้องตาย เราควรจะทำอย่างไร ที่จะทำให้เราไปสู่สภาวะที่ไม่เกิดไม่ตาย น่าจะมีผู้คนที่คิดได้อย่างนี้ แล้วมาเจริญความเพียรทำความเพียร เพื่อจะให้ไปถึงที่ที่ไม่เกิดไม่ตาย อันนี้หลวงพ่อก็ได้ยกตัวอย่างของงานศพของคุณองค์ฉิน ซึ่งเป็นศิษย์ที่นี่เหมือนกันนะฮะ มาสร้างกุฏิไว้หลังหนึ่งเนี่ย ได้เสียชีวิตลง ขอให้ท่านทั้งหลายเอาเรื่องนี้มาเป็นอุทาหรณ์สอนใจ เพื่อจะได้เร่งความเพียรต่อไป ၸီႇဝိတရုပ်ႈ ၸီႇဝိတၼၢမ်ႇၼႆႉ မီးဝႆႉသွင်ဢၼ်။ ဢၼ်ပႂ်ႉပၼ်သၢႆၸႂ်ရုပ်ႈ ဢၼ်ပႂ်ႉပၼ်သၢႆၸႂ်ၼၢမ်ႇ ယႃႇႁႂ်ႈၶၢတ်ႇ။ ဢၼ်ဝႃႈၼၼ်ႉၼႆႉ ႁွင်ႉဝႃႈ ၸီႇဝိတ။ ၸီႇဝိတၼႆႉ ပႂ်ႉမၼ်းဝႃႈ မၼ်းပဵၼ်ၵွၼ်ႇပႂ်ႉပၼ်သၢႆၸႂ်ႁဝ်း ယႃႇႁႂ်ႈသၢႆၸႂ်ၼႆႉ လႆႈၶၢတ်ႇ လႆႈယၢႆႈ လႆႈပိတ်းၵႂႃႇၼၼ်ႉၼႆႉ ပဵၼ်ပႂ်ႉပႃးပၼ်။ မၼ်းပႂ်ႉပႃးပၼ်ဝႃႈၼၼ်ၼႆသေတႃႉ မၼ်းၵိုမ်းမႆႈၼႆႉ မၼ်းမၼ်ႈၵိုမ်းသင်ၼႆႉ ဢၼ်ပႂ်ႉပႃးပၼ်ၼႆႉၼႃႇ။ ဢၼ်ပႂ်ႉပႃးပၼ်လႄႈ ပႂ်ႉဢဝ်တၢႆၼၼ်ႉၵေႃႈလႆႈ မၼ်ႈၵိုမ်းၼႆႉ ၽြႃးပဵၼ်ၸဝ်ႈႁေႃးမႃးၼၼ်ႉ ပိူဝ်ႈၼၼ်ၵေႃႈ ပိူဝ်ႈၼၼ်ၼႆႉ ၸီႇဝိတၼႆႉ ၼႆႉႁွင်ႉပႂ်ႉပႃး ရုပ်ႈထၢတ်ႈ ၼၢမ်ႇထၢတ်ႈ ပရမတ်ႉ ၼႂ်းတူဝ်ၼႆႉ ၼင်ႇႁိုဝ်ပေႃးတေဢမ်ႇၶၢတ်ႇ ဢမ်ႇပိတ်း ဢမ်ႇတၢႆ ဢမ်ႇႁၢႆလၢႆၼၼ်ႉၼႆႉ ၸင်ႇပႂ်ႉပႃးပၼ် ပဵၼ်ၶွင်ဢမ်ႇမၼ်ႈဢမ်ႇၵိုမ်းသင်ၼႆႉ။ ၵမ်းၼႆႉ ဢႃႇ ဢႃႇယု ဢၼ်ဢႃႇယုၼႆႉ ဢမ်ႇပဵၼ်သင်ဢႃႇ ဢႃႇယုၼႆႉသမ်ႉဝႃႈ ဢသၢၵ်ႈၼႆႉ ဢသၢၵ်ႈဢၼ်ဝႃႈၼၼ်ႉ ပေႃးဢဝ်တၢင်းမၢၼ်ႈၶဝ် ပၼ်ၸွမ်းပႃႇလိ ၵႂၢမ်းမၢၼ်ႈၶဝ် ပိၼ်ႇၸွမ်းၽႃႇသႃႇၵႂၢမ်းမၢၼ်ႈၶဝ် ႁႅင်းတူၵ်းၼႆႉ ႁႅင်းတူၵ်းၼႆႉ ႁွင်ႉဝႃႈ ဢသၢၵ်ႈ ဢႃႇတႅတ်ႉၼႆႉ ဢႃႇ ၼႆႉ မၼ်းႁႅင်းတႅတ်ႉ မၼ်းတူၵ်းၵႂႃႇယဝ်ႉၼႆႉ ႁႅင်းတူၵ်းၵႂႃႇ တူၵ်းၵႂႃႇ တီႈၼႆႈ ၵမ်းလိုၼ်းသုတ်းမႃး တေႃႇႁွတ်ႈထိုင်ၵႂႃႇ တီႈႁႅင်းႁဝ်းၼၼ်ႉ ဢမ်ႇၽိုၼ်ႉတူဝ်လႆႈ လုၵ်ႈလၢၼ်ၼႆႉ ၽိုၼ်ႉၵႂႃႇ လုၵ်ႈၽိုၼ်ႉတၢင်းသၢႆႉၵေႃႈ လုၵ်ႈလၢၼ်ၼႆႉ ၽိုၼ်ႉၵႂႃႇ လုၵ်ႈၽိုၼ်ႉၵႂႃႇ လုၵ်ႈၽိုၼ်ႉၵႂႃႇ ဢဝ်ဝႃႈ တႃႇႁၢႆၵေႃႈ တႃႇႁၢႆယူႇ ၶႂ်ႈၽိုၼ်ႉၵေႃႈ ဢမ်ႇၸၢင်ႈၽိုၼ်ႉ ႁွတ်ႈထိုင်ၵႂႃႇ ၵႃႈတီႈၼၼ်ႈၼႆႉ ၼၼ်ႉႁႅင်းတူၵ်းၼႆႉ ႁႅင်းတူၵ်း ဢႃႇယုသဵင်ႈၼႆႉ ဢႃႇယုသဵင်ႈ ႁႅင်းမၼ်းသဵင်ႈမူတ်းယဝ်ႉ တီႈတႄႉမၼ်းၼႃႇ ၼၼ်ႉၼႆႉ ႁွင်ႉႁႅင်းတူၵ်းၼႆႉ ၶေႃႈၼိုင်ႈၵေႃႈ မႄႈဢႃႇယု ဢၼ်ဝႃႈၼၼ်ႉၼႆႉ ႁေႃႈလမ်းၵႂႃႇၸူးတီႈဢၼ်တၢႆၼၼ်ႉၼႆႉ ဢႃႇယုၼႃႇ ပဵၼ်သင် ဢၼ်ပဵၼ်လူမ်း ဢၼ်ထူၺ်ႈၶဝ်ႈထူၺ်ႈဢွၵ်ႇ တီႈၶူၼ်လင်ႁဝ်းၼႆႉ ၼၼ်ႉပဵၼ်ႁွင်ႉဢႃႇယု။ ဢႃႇယု ဢၼ်လူမ်းထူၺ်ႈၶဝ်ႈထူၺ်ႈဢွၵ်ႇ တီႈၶူၼ်လင်ဢၼ်ၼႆႉ ႁေႃႈလမ်းၵႂႃႇၸူးတီႈလႂ်ၼႆႉ လမ်းၵႂႃႇၸူးတီႈဢၼ်တၢႆၼၼ်ႉ ထူၺ်ႈၸႂ်တူၺ်း ႁိုဝ် ထူၺ်ႈၵမ်းၵေႃႈ ၸမ်ၵႂႃႇတၢႆၵမ်း၊ ထူၺ်ႈသွင်ၵမ်း ၸမ်သွင်ၵမ်း၊ ႁဵင်ၼိုင်ႈ သႅၼ်း ၸမ် 2000 သႅၼ်း ၸမ် 3000 4000 မိုၼ်ႇသႅၼ်ၼႆႉ သႅၼ်း ၸမ်ၵႂႃႇတိၵ်းတိၵ်း။ ဢမ်ႇၸႂ်ႈလႄႈ ပေႃးထူၺ်ႈၸႂ်ၵမ်းလႂ်ၵမ်း မၼ်းတေၵႆတၢင်းတၢႆၵႂႃႇတိၵ်းတိၵ်း။ ဢမ်ႇၸႂ်ႈထူၺ်ႈၸႂ်ၵမ်းလႂ်ၵမ်းၼိုင်ႈၼႆႉ ၶဝ်ႈဢွၵ်ႇ ၶဝ်ႈဢွၵ်ႇ ၵမ်းလႂ်ၵမ်းၼိုင်ႈ ၸမ်တီႈဢၼ်တၢႆၼႆႉ ၵႂႃႇတိၵ်းတိၵ်းၵၼ် ႁွင်ႉဝႃႈ ဢႃႇယုၼႆႉ။ ပေႃးဝႃႈၵၢၼ်ႁဝ်းၼႆႉ ၵၢၼ်တႆးႁဝ်းၼႆႉ ႁေႃႈလမ်းၵႂႃႇၸူးတီႈဢၼ်တၢႆ ဝႃႈၼႆ ၼႆႉႁွင်ႉဢႃႇယု။ เมื่อกี้พูดถึงชีวิต ชีวิตที่ว่านี้ มีชีวิตรูปกับชีวิตนาม คือชีวิตนั้นมีความหมายว่า เฝ้ารักษานะ ไม่ให้รูปและนามเนี่ย มันดับทำลายลง อันนี้เรียกว่ามีชีวิตนะ มีชีวิต ทีนี้ เมื่อมีชีวิตอย่างนี้ อีกอย่างหนึ่งเรียกว่าอายุนะฮะ อายุ อายุเนี่ย หลวงพ่อบอกว่าภาษาพม่าเรียกว่า อาสัก แปลว่าหมดแรงนะฮะ แรงตก แรงตกลงไปเรื่อยๆ หลวงพ่อก็ได้ยกตัวอย่างว่า เมื่อคนเราเกิดขึ้นมาแล้วแก่ลงไปใกล้จะตายเนี่ย แรงจะตกลงไปเรื่อยๆ เมื่อทีแรกก็เคลื่อนไหวได้เอง ต่อไปก็เคลื่อนไหวไม่ได้ ลูกหลานต้องมาอุ้มลุกอุ้มนั่ง พลิกซ้ายพลิกขวา พอถึงที่สุดก็หมดอายุนะ หมดอายุ หมดอายุก็คือหมดแรงเนี่ย หมดแรง หมดแรงก็ตาย หมดอายุ ทีนี้ความหมายของคำว่าอายุนั้นน่ะ ถ้าแปลเป็นไทยง่ายๆ ก็แปลว่า ขับไล่ไปสู่ความตาย ความหมายของคำว่าอายุนั้น เราพิจารณาเห็นง่ายๆ ที่ลมหายใจเข้าออกของเรา เราหายใจเข้าออก 10 ที 10 ครั้ง ก็ใกล้ความตายเข้าไป 10 ครั้ง หายใจเข้าออก 100 ครั้ง ก็ใกล้ความตายเข้าไป 100 ครั้ง หายใจเข้าออก 1,000 ครั้ง 10,000 ครั้ง ก็ใกล้ความตายเข้าไป 1,000 ครั้ง 10,000 ครั้ง ใกล้เข้าไปทุกที ทุกที ตัวอายุนี้จึงมีความหมายที่เข้าใจง่ายว่า ขับไล่ไปสู่ความตาย เพราะฉะนั้นใครที่ได้อายุขึ้นมาแล้วนั้น ก็คือใกล้ความตายเข้าไปทุกทีทุกที ตามอายุที่มันเพิ่มขึ้นมา อันนี้คือความหมายของชีวิตรูป ชีวิตนาม และอายุ ၽႂ်လႂ်ၵေႃႈ ႁေႃႈမၼ်းၵႂႃႇလႃႇ ပေႃးၼႆၸိုင် ဢႃႇယုၼၼ်ႉ ဢၼ်ႁေႃႈဢႃႇယုၵႂႃႇၸူးတီႈဢၼ်တၢႆၼၼ်ႉ ပဵၼ်ၽႂ်လႂ် ပေႃးႁေႃႈၵႂႃႇလႃႇၼႆ ပဵၼ်လေႃးၽလႄႈ မႃႇၼ တိတ်ႉထိတြႃးသၢမ်တူဝ် သမုတယသၸ်ႉၸႃႇတြႃးၼႃႇ ႁေႃႈၵႂႃႇၼႃႇ။ ပဵၼ်ၶဝ်ၼိုင်ႈၵေႃႈ ဢတ်ႉတတိတ်ႉထိလူင် မၼ်းၶၢမ်ႇပိုၼ်ႉမၼ်း ဢွၼ်ႁူဝ်ၼၢမ်းၼႃႈလႄႈၵေႃႈ ႁေႃႈၵႂႃႇၼႆ။ ႁေႃႈၵႂႃႇ မိူၼ်ယိူင်ႈယၢင်ႇႁိုဝ်ၼႆလႃႇၼႆ မိူၼ်ၼင်ႇၵူၼ်းလဵင်ႉဝူဝ်း ၵူၼ်းလဵင်ႉဝူဝ်းၼၼ်ႉၼႆႉ ပေႃးဝႃႈပွႆႇဝူဝ်းဢွၵ်ႇၶွၵ်ႈၵႂႃႇယဝ်ႉၼႆ ယိပ်းၶွၼ်ႉၼႆ တွပ်ႇႁေႃႈလမ်းလူင်းပဵၼ်ၽုင်လူင်းၵႂႃႇ ႁေႃႈလူင်းၵႂႃႇ တီႈလႂ်ယိူဝ်ႈၼမ် တီႈလႂ်ယိူဝ်ႈလီ တီႈလႂ်မီးၼမ်ႉ တီႈလႂ်မီးၶၢႆး တီႈလႂ်တေသၢင်ႇထုၵ်ႇလီၼႆႉ ဢဝ်ပွႆႇၸႂ်ၵႃႈတီႈၼၼ်ႈၼၼ်ႉၼႆ ၼၼ်ႉမိူၼ်ၼင်ႇၼၼ်ၼႆ။ ဢတ်ႉတတိတ်ႉထိလူင်ၼႆႉၵေႃႈ ယိပ်းဢဝ်ၸႃႇတိ ၸရႃႇ ပျႃႇထိ မရၼတြႃးၼၼ်ႉၼႆႉ ႁေႃႈသတ်ႉတဝႃႇလႄႈ ၵႂႃႇၸူးတီႈဢၼ်ဢႃႇယုသဵင်ႈၼၼ်ႉ တီႈလူမ်းထူၺ်ႈဢမ်ႇမီးၼၼ်ႉၼႃႇ ႁေႃႈၵႂႃႇၸူးၵႃႈၼၼ်ႉၼႆ။ ဝၼ်းဝၼ်းၶိုၼ်းၶိုၼ်း ဢမ်ႇၵိုတ်းဢမ်ႇလိူဝ်သေ ႁေႃႈတီႈတီႈၼႆႉ ပဵၼ်ဢတ်ႉတတိတ်ႉထိ ဢတ်ႉတတိတ်ႉထိ ႁေႃႈၵႂႃႇလႃႇၼႆ။ ထူၺ်ႈၶဝ်ႈထူၺ်ႈဢွၵ်ႇ ၵေႃႈဝႃႈပဵၼ်ၵဝ် ထူၺ်ႈၶဝ်ႈပဵၼ်ၵဝ် ထူၺ်ႈဢွၵ်ႇ ဢၼ်ထူၺ်ႈၶဝ်ႈထူၺ်ႈဢွၵ်ႇၼႆႉ မီးၼႂ်းၵဝ် ၵဝ်မီးၼႂ်းဢၼ်ထူၺ်ႈၶဝ်ႈထူၺ်ႈဢွၵ်ႇၼႆႉ ၸႃႉၵႂႃႇၼၼ်ႉၼႆႉ သၵ်ႉၵႃႇယတိတ်ႉထိလူင် 21 ၼၼ်ႉၼႆႉ ဢဝ်ႁဵတ်းပဵၼ်ပိူင်ၵၢၼ်ငၢၼ်းမၼ်း ၸႂ်ႁေႃႈလမ်းၵႂႃႇၼႆႉ။ เมื่อคำว่าอายุแปลว่าขับไล่ไปสู่ความตายนะ หลวงพ่อก็บอกต่อไปอีกว่า ใครเล่าเป็นผู้ขับไล่เราสู่ความตาย ผู้ที่ขับไล่เราไปสู่ความตายนั้นก็คือตัวโลภะ มานะ ทิฏฐิ สมุทัย ต้นเหตุแห่งทุกข์นั่นเอง โลภะ มานะ ทิฏฐินั้นเมื่อสรุปลงมาก็คือตัวอัตตทิฏฐิ วิจิกิจฉา ความเห็น ผิดว่าเป็นเรา ความเชื่อผิดว่าเป็นเรา สองตัวนี่เอง มันเอาความเกิด ความแก่ ความเจ็บ ขับไล่เราไปสู่ความตายอยู่ทุกเมื่อเชื่อวัน ทุกลมหายใจเข้าออก ทีนี้เมื่อมันขับไล่ไปอย่างนั้น ท่านอุปมาเหมือนอะไร เหมือนกับคนเลี้ยงวัว ที่ถือไม้แส้ขับต้อนไล่วัวไปหากินหญ้าในที่ที่มีน้ำมีหญ้าอุดมสมบูรณ์ ความที่ขับไล่ไปของผู้ที่ขับไล่นั้น ก็เหมือนกับตัวอัตตา อัตตาทิฏฐิวิจิกิจฉานั่นเอง ขับไล่สัตว์โลกทั้งหลายให้ไปสู่ความตาย ไปสู่ความตายอยู่ทุกเมื่อเชื่อวัน ทุกลมหายใจเข้าออก ၽြႃးပဵၼ်ၸဝ်ႈႁေႃးဝႃႈ ယထႃႇ တၼ်ႇတေႇႁိ ၵေႃးပႃႇလေႃး ၵဝေႃး ပႃႇၸၼိ ၵေႃးသလႃႇ ၼႆႉ မၼ်းၸႂ်ႈဝႃႈ လၢမ်းလိမ်းလႄႈ လၢတ်ႈပႅတ်ႈ ၽြႃးပဵၼ်ၸဝ်ႈၵေႃႈႁေႃးၼႃႇ။ ဢတ်ႉတတိတ်ႉထိ ဝိၸိၵိတ်ႉၸႃႇတြႃးၼႆႉ မိူၼ်ၼင်ႇၵူၼ်းလဵင်ႉဝူဝ်းၼၼ်ႉယဝ်ႉၼႆႉ ၼႂ်းၶၼ်ႇထႃႇလူင်ႁႃႈပိူင်ႁႃႈပႃး ၸိၵ်းႁူဝ်တူဝ်ပႃႇတီႇၼႃႇႁႃႈၼၼ်ႉ သင်ႇၶႃႇရၶၼ်ႇထႃႇႁေ ဝိၺ်ႇၺႃႇၼၶၼ်ႇထႃႇႁေ ရူႇပၶၼ်ႇထႃႇႁေ သၺ်ႇၺႃႇၶၼ်ႇထႃႇႁေ ဝေႇတၼႃႇၶၼ်ႇထႃႇႁေ ၶၼ်ႇထႃႇႁဝ်းႁႃႈပိူင်ႁႃႈပႃးၼၼ်ႉၼႆႉ မိူၼ်ၼင်ႇၽုင်ဝူဝ်းၼၼ်ႉၼႃႇ မိူၼ်ၼင်ႇၽုင်ဝူဝ်းၼၼ်ႉၼႃႇ လူမ်းႁၢႆၸႂ်ၶဝ်ႈဢွၵ်ႇ ၶဝ်ႈဢွၵ်ႇၵေႃႈၼႆႉ ပဵၼ်ၶွင်ဢတ်ႉတ ၸႂ်ႉၶဝ်ႈၸႂ်ႉဢွၵ်ႇ ႁႂ်ႈၶဝ်ႈႁႂ်ႈဢွၵ်ႇ ၵဝ်ၶဝ်ႈၵဝ်ဢွၵ်ႇ ဝႃႈၼၼ်ၼႆႉ ပဵၼ်ၼင်ႇဢတ်ႉတၼႆႉ ႁေႃႈၵႂႃႇ ႁေႃႈႁႂ်ႈလိုမ်းၵႂႃႇၼၼ်ႉၼႆႉ ဢေႇဝံင်ႇ ပႃႇၼိၼင်ႇ ဢႃႇယုင်ႇ ပႃႇၸဵၼ်ႇတိ ပႃႇၼိၼင်ႇၼႆႉ သတ်ႉတဝႃႇတင်းသဵင်ႈတင်းလူင် မိူၼ်တင်းမူတ်းတင်းပိတ်း ပိင်းၺၢပ်ႈလူင်ၼၼ်ႉၼႃႇ ၶွင်ပိင်းၺၢပ်ႈမၼ်း မိူၼ်ၼင်ႇတူဝ်ဝူဝ်းၼၼ်ႉၼႃႇ။ ပေႃးမႃးၶွင်ပရမ ပဵၼ်ၶၼ်ႇထႃႇႁႃႈပိူင်ႁႃႈပႃး ပေႃးမႃးဢဝ်ၶွင်ပိင်းၺၢပ်ႈ သတ်ႉတဝႃႇၽီသၢင်တင်းၵူၼ်းတင်းမူတ်းတင်းပိတ်းၼၼ်ႉ မိူၼ်ၼင်ႇတူဝ်ဝူဝ်းၼၼ်ႉ ဢတ်ႉတၼၼ်ႉ မိူၼ်ၼင်ႇၵူၼ်းႁေႃႈဝူဝ်းၼၼ်ႉ မရၼၼၼ်ႉ ပဵၼ်တီႈၽုင်ဝူဝ်းၵႂႃႇၵိုတ်းလီၵိုတ်းသဝ်း တီႈပႃႇယိူဝ်ႈယႃႈ မႂ်ၶႃႈလီၼၼ်ႉၼႆႉ မိူၼ်ၼင်ႇၼၼ်ၼႆႉ။ คำตัวอย่างที่ยกว่าขันธ์ห้าของเราเนี่ย คือ รูปขันธ์คือกาย เวทนา ความรู้สึก สัญญา ความจำหมาย สังขาร ความนึกคิดปรุงแต่ง วิญญาณ ความนึกรู้ ขันธ์ทั้งห้าของเรานั้นเปรียบเหมือนตัววัว ทีนี้ผู้คนเลี้ยงวัวที่ถือแส้ขับไล่วัวไปนั้น เหมือนตัวอัตตา อัตตทิฏฐิวิจิกิจฉานั้นขับไล่ไป เมื่อขับไล่ไปนั้น อายุนั่น อายุก็เหมือนลมหายใจที่เข้าออก ซึ่งหายใจเข้าออกมากเท่าไหร่ก็ใกล้ความตายไปเท่านั้น ก็เหมือนกับขับไล่วัวนั้นไปสู่ที่ที่มีหญ้าอุดมสมบูรณ์ ที่ที่มีหญ้าอุดมสมบูรณ์นั้นเหมือนความตาย เพราะฉะนั้น อัตตา อัตตทิฏฐิตัวนี้แหละ ที่ขับไล่เอาขันธ์ห้าเนี่ยไปสู่ความตาย อันนี้เป็นข้อธรรมที่พระองค์ได้ทรงแสดงแก่สาวก แล้วหลวงพ่อนำมาแปลให้ฟัง တြႃးၸိူဝ်းၼၼ်ႉၼႆႉ ပေႃးဢမ်ႇၸႂ်ႈပုတ်ႉထၽႃႇသႃႇၼႆႉ ဢမ်ႇမီးပုၵ်ႉၵူဝ်ႇၽႂ်ၽူႈလႂ် တေႁေႃးတေလၢတ်ႈမၼ်းၼႃႇ။ မီးၵူၼ်းပုတ်ႉထၽႃႇသႃႇၵေႃႈ ဢၼ်ႁေႃးလၢတ်ႈၼႆႉ ႁႃၵူၼ်းပုတ်ႉထၽႃႇသႃႇ ဢၼ်ႁေႃးလၢတ်ႈလႃႇၼႆႉ တြႃးၸိူဝ်းၼႆႉ မၼ်းပဵၼ်တြႃး တႃႇတေဢွၵ်ႇပူၼ်ႉမူၼ်ႉလွတ်ႈ တၢင်းဢၼ်ဢတ်ႉတတိတ်ႉထိ ဝိၸိၵိတ်ႉသႃႇ ႁေႃႈလိုပ်ႈလမ်းၵႂႃႇၸူးတီႈဢၼ်တၢႆၼၼ်ႉ ပေႃးဢဝ်ပႅတ်ႈၶႃၼၼ်ႉယဝ်ႉၼႆၸိုင် ဝူဝ်းၼၼ်ႉၼႆၸိုင် ၶႂ်ႈၵႂႃႇတၢင်းလႂ်ၵေႃႈ တေလႆႈၵႂႃႇ မိူၼ်တၢမ်ၸႂ်မၼ်းၶႂ်ႈၵႂႃႇၼၼ်ႉ ဢမ်ႇလႆႈယူႇတႂ်ႈဝၢင်းၶပ်ႉ ဢတ်ႉတတိတ်ႉထိ ဢမ်ႇလႆႈယူႇတႂ်ႈဝၢင်းၶပ်ႉ ၵေႃႉယိပ်းၶွၼ်ႉႁေႃႈလိုပ်ႈလမ်းဝူဝ်းၼၼ်ႉၼႃႇ။ ပေႃးဝႃႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇ မီးၵူၼ်းႁေႃႈဝူဝ်းၼၼ်ႉ မီးၼႆ ၼင်ႇၵႃႈၵၢင်ၸႂ်ဝူဝ်း ၶႂ်ႈယူႇႁူၺ်ႈလႂ်ယူႇ ၶႂ်ႈယူႇၵုင်းလႂ်ယူႇ ၶႂ်ႈၵႂႃႇၵႃႈလႂ်ၵႂႃႇ လႆႈၵႃႈလႂ်ၵႂႃႇ ႁွတ်ႈၽႅဝ်ၽႅဝ်။ ပေႃးဝႃႈ ဢတ်ႉတတိတ်ႉထိ လႄႈ ဝိၸိၵိတ်ႉသႃႇ တြႃးလူင်သွင်တူဝ် ယင်းမီးယူႇ ၼင်ႇၵႃႈၵၢင်ၸႂ်ဝူဝ်း ၶႂ်ႈႁွတ်ႈၶႂ်ႈၽႅဝ်ၵႂႃႇၼၼ်ႉၼႆၸိုင် ဢမ်ႇႁွတ်ႈလႆႈ ဢမ်ႇၽႅဝ်လႆႈ ဢမ်ႇၶႂ်ႈၵႂႃႇလႆႈ ဢမ်ႇၵႂႃႇလႆႈၼႆ မၼ်းၸၢမ်းၵႅတ်ႇၸၢမ်းႁႄႉၸၢမ်းၵၢင်ႈတိၵ်းတိၵ်းၼႆ ႁႂ်ႈပွင်ႇၸႂ်။ ဢတ်ႉတလူင်ႁဝ်းၼႆႉ မိူၼ်ၼင်ႇၵူၼ်းႁေႃႈဝူဝ်းယဝ်ႉၼႆ ၶၼ်ႇထႃႇသိၵ်ႉႁူဝ် တူဝ်ပႃႇတိၼ် ၶၼ်ႇထႃႇပိင်ႇၺႃႇ ပွၵ်ႈၼႆႉ မိူၼ်ၼင်ႇ တူဝ်ဝူဝ်းတင်းသဵင်ႈတင်းလူင်ယဝ်ႉယဝ်ႉၼႆ တီႈဢၼ်ၽုင်ဝူဝ်းၵႂႃႇၵိုတ်းၵႂႃႇသင်ႇဢဝ်ၼၼ်ႉ ၼၼ်ႉပဵၼ်သင် ပဵၼ်မရၼ မီးမရၼၵူၺ်းၼႃႇ။ ဢၼ်ၼၼ်ႉၵိုတ်းထၢင်ႇဢဝ် ၵမ်းၵႂႃႇထၢင်ႇဢဝ်တီႈမရၼမိူင်းၽီ ၵမ်းၵႂႃႇထၢင်ႇမရၼမိူင်းၵူၼ်းၼႆ ၵမ်းၵႂႃႇထၢင်ႇမရၼမိူင်းငရၢႆး ၵမ်းၵႂႃႇထၢင်ႇမရၼမိူင်းသၢင်ၼႆ ပၼ်ႇယူႇလႆႈ မရၼ ၵႃႇမမရၼ ရူႇပမရၼ ဢရူႇပမရၼ ပၼ်ႇယူႇၼႂ်းၼႆႉ တိၵ်းတိၵ်း ၵမ်းယဝ်ႉမႃးႁဵတ်းပွၵ်ႈ။ ทีนี้หลวงพ่อก็บอกต่อไปว่า ในเมื่อยังมีผู้ ไล่วัว ผู้เลี้ยงวัวอยู่ คือตัวอัตตาทิฏฐิ วิจิกิจฉานั้น แน่นอนวัวก็จะต้องถูกขับ ถูกไล่อยู่อย่างนี้ตลอดไป ไม่มีอิสระเสรี เมื่อใดเราทำลายผู้ขับไล่วัว ผู้เลี้ยงวัว คือตัวอัตตา อัตตาทิฏฐิ วิจิกิจฉานั้นขาดลงไปแล้ว ขันธ์ห้าซึ่งเหมือนกับตัววัวนั้น วัวนั้นก็จะได้รับอิสระเสรี อยากจะไปอยู่ตามสุมพุ่มไม้เขาลูกใด ห้วยแห่งใด ทุ่งหญ้าแห่งใด ก็ไปได้ตามอิสระเสรีตามใจชอบ ไม่ต้องถูกขับไล่ไปสู่ความตาย คือทุ่งหญ้าแห่งความตาย เมื่อเป็นอย่างนั้นแล้ว ก็เป็นอันเป็นอิสระนะ พ้นจากความถูกบังคับทั้งปวง ด้วยอำนาจของอัตตา ทีนี้ ที่ที่เป็นทุ่งหญ้าที่อัตตาขับเราไปนั้นคืออะไร ทุ่งหญ้าแห่งความตายนั้นก็คือความที่ตายไปสู่อบายภูมิทั้งสี่ ตายมาเกิดเป็นมนุษย์ แล้วก็ตายลง ตายไปเกิดเป็นเทวดา ไปเกิดเป็นพรหมที่เป็นรูปพรหม อรูปพรหมต่างๆเหล่านั้น มันเป็นทุ่งหญ้าที่พักชั่วครั้งชั่วคราวเท่านั้นเอง เดี๋ยวไปพักในอบาย เดี๋ยวไปพักในมนุษย์ เดี๋ยวไปพักในเทวดา เดี๋ยวไปพักในชั้นพรหม สับไปสับมาหมุนเวียนเปลี่ยนไปมาอยู่อย่างนี้ ถูกขับไล่ไปสู่ทุ่งหญ้าต่างๆอยู่อย่างนี้ ไม่รู้จักจบ ไม่รู้จักสิ้น ถ้าหากว่ายังมีอัตตาทิฏฐิวิจิกิจฉา หรือนายเลี้ยงวัวที่ยังขับไล่วัวอยู่ ดังนั้นเมื่อปรารถนาอิสระเสรี พ้นจากความถูกขับไล่บังคับไปสู่ความตาย ก็ต้องทำลายอัตตาทิฏฐิวิจิกิจฉา หรือคนไล่วัวนี้เสีย เมื่อนั้นแหละ วัวหรือขันธ์ทั้งห้าเนี่ยถึงจะได้รับอิสระเสรี นะ ได้อยู่ตามใจตามความสุขสบายที่ตนเองชอบ မရၼ တၢင်းတၢႆၼႆႉ မၼ်းၶွင်မၼ်ႈၵိုမ်း၊ ၶၼ်ႇထႃႇ 16 တေႃႇပႃး တေဢမ်ႇၸႂ်ႈၶွင်မၼ်ႈၵိုမ်းၼႃႇ။ ၵမ်းၼႆႉ ၼိပ်ႉပၢၼ်ႇၼႆႉ ဢမ်ႇပဵၼ်ၶွင်မၼ်ႈၵိုမ်း၊ မရၼၼႆႉ ဢမ်ႇၸႂ်ႈၶွင်မၼ်ႈၵိုမ်း သမ်ႉမႃးၼႆႉ မႃးထႅင်ႈၵမ်းၼႃႇ။ ၼိပ်ႉပၢၼ်ႇၼႆႉ သင်မၼ်းပဵၼ်ၶွင်မၼ်ႈၵိုမ်းမႃး၊ မရၼသမ်ႉ ဢမ်ႇၸႂ်ႈၶွင်မၼ်ႈၵိုမ်း။ ၽြႃးၸဝ်ႈသမ်ႉပဵၼ်ၼႃႇ ပဵၼ်ၶိုၼ်းၸိူင်ႉၼႆ မိူဝ်ႈၵႆႈဝႃႈ ၽြႃးပဵၼ်ၸဝ်ႈဝႃႈ ၸီႇဝိတသၢႆၸႂ်ဢွၼ်ႇႁဝ်းၼႆႉ ပဵၼ်ၶွင်ဢမ်ႇမၼ်ႈၵိုမ်း၊ မရၼပဵၼ်ၶွင်မၼ်ႈၵိုမ်း။ ႁဵတ်းသင်ဢမ်ႇမၼ်ႈၵိုမ်းၼႃႇ မရၼၼႃႇ မၼ်းမီးသင်ဢမ်ႇမီး မရၼဢၼ်လဵဝ်ၵူၺ်းၼႃႇ။ ၸီႇဝိတသၢႆၸႂ်ဝႃႈၼၼ်ႉၼႆႉ မၼ်းၵႂႃႇမိူင်းၽီမိူင်းသၢင်မိူင်းၵူၼ်းၼႆႉ လေႃးၵလူင်သၢမ်မႃး ပဵၼ်မူပဵၼ်မႃ ပဵၼ်ဝူဝ်းပဵၼ်ၵႂၢႆး ၸႃႉၵႂႃႇၼႆႉ မီးမရၼဢၼ်လဵဝ်ၵူၺ်း ဢၼ်မၼ်ႈၵိုမ်းလိူဝ်ၼၼ်ႉ မီးသင်ထႅင်ႈၼႃႇ။ လိူဝ်မရၼတၢႆၼၼ်ႉ မီးသင်ထႅင်ႈဢႃႇၼႃႇ။ ၼၼ်ႉႁွင်ႉဢၼ် သၽႃႇဝသၽေႃးတြႃး ၶွင်ပိင်ႇၺႃႇ ႁွင်ႉၶွင်မၼ်ႈၵိုမ်းၼႆႉ။ ၵမ်းၼႆႉ ၼိပ်ႉ မရၼၼႆႉ သမ်ႉဢမ်ႇၸႂ်ႈၶွင်မၼ်ႈၵိုမ်း၊ ၼိပ်ႉပၢၼ်ႇပဵၼ်ၶွင်မၼ်ႈၵိုမ်းၼႆႉ။ ႁဵတ်းသင်လႃႇ ပဵၼ်ၶွင်ဢမ်ႇမၼ်ႈၵိုမ်းမႃးၼႆႉ ၵွပ်ႈပိူဝ်ႈႁဵတ်ႇၼၼ်ႉ ဢမ်ႇမၼ်ႈၵိုမ်းလႄႈ ၽူၼ်ၼၼ်ႉၵေႃႈ ဢမ်ႇမၼ်ႈၵိုမ်းမိူၼ်ၵဝ်ႇၼႆႉ။ ဢတ်ႉတတိတ်ႉထိ ဝိၸိၵိတ်ႉသႃႇတြႃးၼၼ်ႉ ဢမ်ႇၸႂ်ႈၶွင်မၼ်ႈၵိုမ်း။ ပေႃးဢမ်ႇၸႂ်ႈၶွင်မၼ်ႈၵိုမ်း မရၼၼၼ်ႉၵေႃႈ မၼ်းၵေႃႈတေလႆႈ ဢမ်ႇၸႂ်ႈၶွင်မၼ်ႈၵိုမ်းမိူၼ်ၵဝ်ႇၼႆႉ။ သမ်ႉၶိုၼ်းမႃးၸွႆးဢဝ်တီႈႁဵတ်ႇမၼ်း ၵပ်းဢဝ်တီႈႁဵတ်ႇမၼ်း ၸင်ႇလႆႈၵႂႃႇတႄႇတင်ႈပူၵ်းပွင်ပဵၼ်မႃး ၽူၼ်တြႃးၼၼ်ႉ ဢမ်ႇၸႂ်ႈၶွင်မၼ်ႈၵိုမ်းၼႆႉ။ ၵမ်းၼႆႉ ၼိပ်ႉပၢၼ်ႇၼႃႇၼႆႉ ပဵၼ်ၶွင်မၼ်ႈၵိုမ်း သမ်ႉမႃးၼႆႉၼႆႉ ႁဵတ်းသင်မၼ်းမၼ်ႈၵိုမ်းလႃႇၼႆႉ ၵွပ်ႈပိူဝ်ႈမၼ်းဢဝ်ပႅတ်ႈႁဵတ်ႇမရၼၼၼ်ႉယဝ်ႉ။ ႁဵတ်ႇမရၼပဵၼ် ဢတ်ႉတတိတ်ႉထိ ဝိၸိၵိတ်ႉသႃႇ ႁဵတ်ႇၵိူတ်ႇၵႄႇၸဵပ်းတၢႆၼၼ်ႉပဵၼ်မၼ်း။ ပေႃးဢဝ်ပႅတ်ႈမၼ်းယဝ်ႉၼႆႉ ဢမ်ႇလႆႈၵိူတ်ႇၵႄႇၸဵပ်းတၢႆယဝ်ႉၼႆႉ ပဵၼ်သၽႃႇဝသၽေႃးၼိပ်ႉပၢၼ်ႇၵတ်းယဵၼ်ၼႆႉ ၼၼ်ႉႁွင်ႉဝႃႈ ၼိပ်ႉပၢၼ်ႇၼႃႇမၼ်ႈၵိုမ်းၼႆႉ။ ทีนี้ หลังจากที่ได้ฟังว่า อทรุวัง ชีวิตัง ชีวิตของเราเป็นของไม่ยั่งยืน ทรุวัง มรณัง ความตายของเราเป็นของยั่งยืน ทีนี้ พอพระพุทธองค์ตรัสแสดงธรรมต่อไปอีก พระพุทธองค์ก็แสดงต่อไปอีกว่า ความตายของเรานั้นน่ะ เป็นของไม่เที่ยง ไม่ยั่งยืน แต่พระนิพพานนี่เป็นของเที่ยง เป็นของยั่งยืน พระพุทธองค์กลับแสดงอย่างนี้อีก บางคนอาจจะสงสัยว่า อ้าว ก็เมื่อกี้บอกว่า ชีวิตเป็นของไม่ยั่งยืน แต่ความตายเป็นของยั่งยืน ของเที่ยง ของแท้ แต่ทำไมพระพุทธเจ้ากลับมาพูดต่ออีกว่าความตายเป็นของไม่เที่ยงอีกล่ะ ที่ว่าอย่างนั้นเพราะอะไร เพราะว่าในส่วนที่เป็นบัญญัติ เป็นเรื่องของโลกนั้น ตัวความตายที่ว่าเป็นของเที่ยงนั้น แต่จริงๆแล้วมันไม่เที่ยง เพราะเหตุแห่งความตายนั้นมันไม่เที่ยง เหตุแห่งความตายนั้นคืออะไร คืออัตตา อัตตทิฏฐิ วิจิกิจฉานั่นเอง ตัวของมันเองก็ไม่เที่ยง เปลี่ยนแปลงอยู่ตลอดเวลา ความตายนั้นก็ไม่เที่ยง มันตายแล้วเกิด ตายแล้วเกิดอยู่ ไม่รู้จักสิ้นสุด แต่เมื่อเอาเหตุแห่งความตาย คืออัตตาออกเสียได้แล้ว ก็ได้เข้าถึงนิพพานที่สงบเย็น ที่นิพพานที่สงบเย็นนั้นเป็นที่ที่ไม่มีอะไรเปลี่ยนแปลงต่อไปอีก เป็นปรมัตถ์ แปลว่าไม่เปลี่ยนแปลงอะไรต่อไปอีกแล้ว จึงเป็นของที่ยั่งยืน ของที่มั่น ของที่เที่ยงนะฮะ นิพพานเป็นของเที่ยง อันนี้เป็นคำสอนของพระสัมมาสัมพุทธเจ้า ที่เปรียบเทียบให้ฟังด้วยเหตุและผลดังที่ได้ยกแสดงมา ၼိပ်ႉပၢၼ်ႇၼႃႇ မၼ်းပဵၼ်ၵႂၢမ်းပႃႇလိၼႃႇ ၼိၸ်ႉၸတိ ဢိတိၼႃႇတိ ၼိပ်ႉပၢၼ်ႇၼႃႇ ၼိၸ်ႉၸတိၼႆႉ ရုပ်ႈထၢတ်ႈ ၼၢမ်ႇထၢတ်ႈ ပရမႃႇသၽေႃးတြႃးၼၼ်ႉၼႆႉ လပ်းမွတ်ႇယဵၼ်ဝႆႉယဝ်ႉၼႃႇ။ ရုပ်ႈၵၼ်ဝႃႈမၼ်းၼႃႇ မၼ်းၵွပ်ႈပိူဝ်ႈမၼ်းလၢႆႈၶၢႆႉ ၸင်ႇဝႃႈရုပ်ႈ ၼႃႇ ၼၢမ်ႇၼၼ်ႉၼႆႉၼႃႇ ပေႃးရုပ်ႈၵၼ်လၢႆႈၶၢႆႉၼႆၵေႃႈ မၼ်းၵေႃႈႁူႉလၢႆႈၶၢႆႉၸွမ်းရုပ်ႈ ႁွင်ႉဝႃႈ ရုပ်ႈပတေႇတိ ရူႇပံ ရုပ်ႈပတေႇတိ ဢၼ်လၢႆႈၶၢႆႉ လၢႆႈၶၢႆႉယူႇ ဢမ်ႇယဝ်ႉမႃးသေပွၵ်ႈ ႁွင်ႉရုပ်ႈ ဢၼ်ႁူႉၸၵ်းမၼ်းလၢႆႈၶၢႆႉ လၢႆႈၶၢႆႉ ဢမ်ႇယဝ်ႉမႃးသေပွၵ်ႈ ႁွင်ႉဝႃႈၼၢမ်ႇ ၼၢမ်ႇ ရုပ်ႈလႄႈၼၢမ်ႇတြႃးသွင်ဢၼ်ၼႆႉၼႃႇ ၸင်ႇ ႁွင်ႉဝႃႈ သင်ႇၶတထၢတ်ႈလေႃးၵီႇၼႆႉ သင်ႇၶတထၢတ်ႈလေႃးၵီႇ ဢၼ်ဝႃႈ မၼ်းႁဵတ်းသၢင်ႈႁၢင်ႈပွင် ၵိူတ်ႇထဝ်ႈၸဵပ်းတၢႆဢႃႈၼႃႇ။ လေႃးၵီႇ ဢၼ်ဝႃႈၼၼ်ႉ မၼ်းမီးၼၢမ်ႇတြႃးၼႆႉ မၼ်းမီးသွင်ၼၢမ်ႇ ၼၢမ်ႇၼိပ်ႉပၢၼ်ႇၼႃႇ ပဵၼ်ဢရႁတ်ႉတၽူဝ်ႇၼၢမ်ႇ သေႃးတႃႇပတ်ႉတိၽူဝ်ႇၼၢမ်ႇ သၵတႃႇၵႃႇမိၽူဝ်ႇၼၢမ်ႇ ဢၼႃႇၵႃႇမိၽူဝ်ႇၼၢမ်ႇ ၼၢမ်ႇတြႃးၼႆႉ ႁွင်ႉဝႃႈ ၼၢမ်ႇဢမ်ႇလၢႆႈဢမ်ႇၶၢႆႉ ၼၢမ်ႇမၼ်းၵိူတ်ႇလူၺ်ႈ ၵႃႇမၼၢမ်ႇ ရူႇပၼၢမ်ႇ ဢရူႇပၼၢမ်ႇ ၼၢမ်ႇတြႃး တြႃးၼႆႉ ႁွင်ႉဝႃႈ ၼၢမ်ႇလၢႆႈၶၢႆႉၼႆႉ မၼ်းမီးယူႇသွင်ၼၢမ်ႇၼႃႇ။ ၼၢမ်ႇလၢႆႈၶၢႆႉၼႆႉၼႆႉ ၵွပ်ႈပိူဝ်ႈမၼ်းလၢႆႈၶၢႆႉ လၢႆႈၶၢႆႉယူႇၼႆႉ မၼ်းမီးႁဵတ်ႇလၢႆႈၶၢႆႉလႄႈ မၼ်းၸင်ႇဢမ်ႇလၢႆႈ မၼ်းၸင်ႇလၢႆႈၶၢႆႉယဝ်ႉၼႆႉ။ ၼၢမ်ႇတြႃးတီႈဢမ်ႇလၢႆႈၶၢႆႉၼၼ်ႉ ၵွပ်ႈပိူဝ်ႈမၼ်းမီးႁဵတ်ႇဢမ်ႇလၢႆႈဢမ်ႇၶၢႆႉလႄႈ ၼၢမ်ႇတြႃး ရုပ်ႈတြႃး ဢမ်ႇလၢႆႈဢမ်ႇၶၢႆႉၼႆႉၵေႃႈ ၸင်ႇၵိူတ်ႇမႃးမီးမႃး ႁွင်ႉဝႃႈဢမ်ႇလၢႆႈဢမ်ႇၶၢႆႉ ႁွင်ႉဝႃႈၼိပ်ႉပၢၼ်ႇၵတ်းယဵၼ်ၼႆႉ။ ที่นิพพานนั้นเป็นอสังขตธาตุ คือรูปธาตุนามธาตุนี้ไม่มีอะไรเปลี่ยนแปลงต่อไปอีก ไม่มีปฏิกิริยาต่อไปอีก อยู่ตามส่วนของใครของมัน แต่เมื่อตอนที่ไม่ถึงนิพพานยังมีอัตตาอยู่นั้น รูปธาตุนามธาตุนี้มันเปลี่ยนแปลงอยู่ตลอดเวลา รูป คำว่ารูปนั้นแปลว่าสภาวะที่เปลี่ยนแปลงอยู่ตลอดเวลา เมื่อรูปเกิดขึ้นแล้ว นามก็ไปรู้รูป เมื่อรู้รูปแล้ว รูปเปลี่ยนแปลงเกิดขึ้นดับไป นามก็เปลี่ยนแปลงเกิดขึ้นดับไปตามรูปนั้นอยู่ตลอดเวลาอย่างนี้ เมื่อมันยังเกิดขึ้นดับไปเปลี่ยนแปลงอยู่ตลอดเวลา รูปนามเปลี่ยนแปลงเกิดขึ้นดับไปอยู่ตลอดเวลาตามกันอย่างนี้ อันนี้มันจึงเป็นเรื่องของโลก เป็นเรื่องของโลก ที่มันเป็นโลกอยู่ มันเป็นโลกิยะ เป็นโลกอยู่อย่างนี้ เพราะมันมีอัตตา อัตตาทิฏฐิวิจิกิจฉานี่แหละ ที่เป็นความเห็นผิด นี่แหละ ยังมีอยู่ ยังเห็นเป็นตัวเป็นตนอยู่ รูปนามมันจึงมีการเปลี่ยนแปลงอยู่ตลอดเวลา ต่อเมื่อเอาอัตตาต้นเหตุมันออกเสียแล้ว รูปนามนี้ สเปกก็จะเข้าไปสู่ความเป็นอสังขตธาตุ อสังขตธรรม คือต่างคนต่างอยู่ รูปก็อยู่ส่วนรูป นามก็อยู่ส่วนนาม ไม่มีตัวที่จะมาผสมผเสให้เกิดสังขารปรุงแต่งขึ้นมา จึงเรียกว่าอสังขตธาตุ อสังขตธรรม เมื่อมันไม่ปรุงแต่ง รูปนามไม่ปรุงแต่ง ก่อสร้างอะไรขึ้นมาอีกแล้ว ก็ได้เข้าถึงสภาวะนิพพานหรือนิโรธะที่สงบเย็น อันนี้ความหมายของรูปนามนะฮะ ในทางโลกและที่เป็นโลกิยะ และในทางธรรมที่เป็นโลกุตตรปรมัตถะนั้น มันจึงต่างกันอย่างนี้ ตัวเหตุสำคัญที่ทำให้รูปนามมันยังมีปฏิกิริยาอยู่นั้นก็คือตัวอัตตา อัตตาทิฏฐิวิจิกิจฉา ต้นเหตุแห่งทุกข์นั่นเอง သြႃႇၸဝ်ႈလူင်ပုတ်ႉထဝႃႇတီႇ ႁေႃးဝႆႉဝႃႈ ရုပ်ႈၶၢတ်ႇပႆ ရုပ်ႈၶၢတ်ႇပႆၼိပ်ႉပၢၼ်ႇၼႃႇ ၼၢမ်ႇၶၢတ်ႇပႆမၵ်ႉၺၢၼ်ႇၼႆႉ မၼ်းၸင်ႇႁေႃးဝႆႉၼႃႇ။ ပေႃးရုပ်ႈၼႆႉဢမ်ႇမီး မၼ်းလႆႈၸင်ႇပဵၼ်ၼိပ်ႉပၢၼ်ႇ၊ ၼၢမ်ႇဢမ်ႇမီး မၼ်းလႆႈၸင်ႇႁွင်ႉဝႃႈမၵ်ႉၺၢၼ်ႇၼႆႉ မၼ်းၸင်ႇႁေႃးမႃးၼင်ႇၼၼ်ၼႃႇ။ ၵႃႈတီႈၼႆႈၼႆႉ တေလႆႈဝူၼ်ႉတူၺ်းလီလီ၊ ပေႃးဢမ်ႇဝူၼ်ႉတူၺ်းလီ ရုပ်ႈၶၢတ်ႇပႆ မၼ်းလႆႈၸင်ႇမီးသင်ၼႃႇ ပဵၼ်ဢရူႇပၸေႇပုင်ႇ၊ ၼၢမ်ႇၶၢတ်ႇပႆ ပဵၼ်သင် ပဵၼ်ဢသၺ်ႇၺသၢတ်ႈ။ ၵမ်းၼႆႉ ရုပ်ႈထၢတ်ႈ ၼၢမ်ႇထၢတ်ႈ ပရမတ်ႉသၽေႃး ဢမ်ႇမီးယူႇ ဢမ်ႇႁဵတ်းသၢင်ႈၼႃႈၵၢၼ်တၢင်းငၢၼ်း၊ မႆႈၵေႃႈမီးယူႇႁင်းမၼ်းမႆႈ ၵတ်းၵေႃႈမီးႁင်းမၼ်းၵတ်း ၸဵပ်းၵေႃႈမီးႁင်းမၼ်းၸဵပ်းၼႆႉ ယူႇၽႂ်ယူႇမၼ်း ဢမ်ႇႁဵတ်းသၢင်ႈႁၢင်ႈပွင်ႁႅင်းၼၼ်ႉ ၼၼ်ႉႁွင်ႉဝႃႈ ဢသင်ႇၶတထၢတ်ႈ။ ရုပ်ႈထၢတ်ႈ ၼၢမ်ႇထၢတ်ႈ ဢမ်ႇႁဵတ်းၵၢၼ်ႁဵတ်းငၢၼ်းသင်ယဝ်ႉ ယဵၼ်တဵတ်ႈယူႇ ၵတ်းယဵၼ်ဝႆႉယူႇႁင်းၽႂ်မၼ်းၼႆႉ ဢမ်ႇလႆႈဢမ်ႇၶၢႆႉသင်ၼႆႉ ၼၼ်ႉၼႃႇ မီး ဢမ်ႇၸႂ်ႈ မီးယူႇ သႃႇပတိသၼိပ်ႉပၢၼ်ႇၼႆႉ ၽြႃးပဵၼ်ၸဝ်ႈၵေႃႈမီးယူႇလူး။ ၸဵပ်းၸဵပ်းၼႆႉ ၽြႃးပဵၼ်ၸဝ်ႈမီးယူႇ၊ ၸဵပ်းၸဵပ်း မၼ်းၸႂ်ႈၵဝ်ၸဵပ်းၼႆႉ မၼ်းႁဵတ်းသၢင်ႈႁၢင်ႈပွင် ပဵၼ်ႁူဝ်ၶႆႈၼႆႉၵေႃႈ ၽြႃးပဵၼ်ၸဝ်ႈမီးယူႇ။ ႁူဝ်ၶႆႈဢၼ်ဝႃႈ ႁဵတ်းသၢင်ႈၼၼ်ႉၼႃႇ ယုၵ်ႉထၢတ်ႈ ၼၢမ်ႇထၢတ်ႈ ႁဵတ်းသၢင်ႈႁၢင်ႈပွင်ၼႆႉ ဢတ်ႉတသၽေႃး သၽေႃးၼႆႉ ဢမ်ႇၸွမ်းၵႂႃႇႁဵတ်းၶွင်ၵဝ်လႄႈ မၼ်းၵတ်းၵဵတ်ႇ မၼ်းၵဵတ်ႇ မၼ်းယဵၼ်ဝႆႉယူႇ။ ပေႃးဢတ်ႉတသၽေႃးၵႂႃႇဢဝ်ႁဵတ်းၶွင်ၵဝ် ပေႃးၼႆယဝ်ႉ မႆႈယဝ်ႉမႆႈထႅင်ႈ ၸဵပ်းယဝ်ႉၸဵပ်းထႅင်ႈ ၵႅၼ်ႇယဝ်ႉၵႅၼ်ႇထႅင်ႈ ၶိုၼ်ႈယဝ်ႉၶိုၼ်ႈထႅင်ႈ မူၺ်ႇယဝ်ႉမူၺ်ႇထႅင်ႈၼႆ ဢမ်ႇယဝ်ႉမႃးသေပွၵ်ႈၼႆ ၵွပ်ႈပိူဝ်ႈ ဢတ်ႉတဢမ်ႇမီးယဝ်ႉလႄႈ ၼႂ်းသင်ႇၶတ ဢသင်ႇၶတထၢတ်ႈသၽေႃးတြႃး ယၢင်ႇၵိူတ်ႇၶိုၼ်ႈမႃးတႅၼ်းသေ တီႈဢတ်ႉတဢမ်ႇမီးၼၼ်ႉ။ เมื่อรูป นาม มันยังเกิดดับอยู่ เพราะมีอัตตาเป็นตัวบังคับบงการอยู่ มันเป็นสังคตธาตุปรุงแต่งอยู่อย่างนั้น ความทุกข์ก็มีอยู่ร่ำไป แต่เมื่อรูปธาตุนามธาตุนี้มันไม่มีอัตตาเข้าไปบงการบังคับบัญชาแล้ว ความปรุงแต่งก็ไม่เกิดขึ้นมา เมื่อความปรุงแต่งไม่เกิดขึ้นมาแล้ว รูปธาตุต่างๆ เหล่านั้น มันก็อยู่ของมันเป็นของมันอย่างนั้น ไม่มีความรู้สึกเป็นเรา เป็นอัตตาตัวตนไปผูกยึดขึ้นมา ดังนั้น เมื่อมันมีความเจ็บ ความร้อน ความหนาว ความหนักความเบาต่างๆ ซึ่งเป็นสภาวะของรูป คือสภาวะของธาตุดินน้ำลมไฟเนี่ย เกิดขึ้นมา แต่ไม่มีใจที่เป็นอัตตาเป็นเราเข้าไปยึด มันร้อนก็เรื่องของมัน เป็นเรื่องของร้อน มันหนาวก็เป็นเรื่องของหนาว มันเจ็บก็เป็นเรื่องของเจ็บ พระพุทธเจ้าของเราซึ่งเป็นพระอรหันต์แล้วเนี่ย ความเจ็บท่านก็มีอยู่ ความปวดมีอยู่ ความร้อน ความหนาวของท่านมีอยู่ เหมือนคนธรรมดานี่แหละ แต่มันไม่มีอัตตา ความเป็นเราเข้าไปยึดไปถือในความเจ็บ ความร้อน ความอ่อน ความแข็งต่างๆ เหล่านั้น ทุกข์มันจึงไม่เกิด สังขาร ความนึกคิดปรุงแต่งมันจึงไม่เกิด เพราะฉะนั้นธรรมชาติต่างๆ ที่มันแสดง มันก็แสดงของมันอยู่อย่างนั้นแหละ แต่ไม่มีอัตตา ไม่มีความรู้สึกเป็นเราเข้าไปเกี่ยวข้อง ทำปฏิกิริยาตอบโต้กับมัน มันก็จึงสงบเย็นอยู่อย่างนั้น เรียกว่าอสังขตธาตุ ไม่ปรุงแต่งนะ อันนี้เมื่อได้เข้าถึงสภาวะอย่างนี้แล้ว ที่นั่นแหละเป็นที่ที่ทุกข์สงบเย็น ธรรมชาติต่างๆ ไม่มีอัตตาเข้าไปยุ่งด้วย เขาก็เป็นของเขาอยู่อย่างนั้น จนหมดอายุขัยของธรรมชาติต่างๆ เหล่านั้น แตกสลายไป ที่เรียกว่าขันธนิพพานนั่นก็เป็นอันหมดกัน ไม่มีอะไรที่จะต่อเชื้อไปอีก ၽြႃးပဵၼ်ၸဝ်ႈဝႃႈ ၼိပ်ႉပႃႇၼထိၵမႃႇယ ပရိပတ်ႉၼထ ယေႃးၵိၼေႃး ၼႆႉ ၽြႃးပဵၼ်ၸဝ်ႈဝႃႈ တႃႇတေၵွႆပႅတ်ႈႁဵတ်ႇၶွင် ဢတ်ႉတတိတ်ႉထိ လႄႈ ဝိၸိၵိတ်ႉသႃႇ ႁဵတ်ႇတုၵ်ႉၶလူင် ၼႂ်းၶၼ်ႇထႃႇၵႃႇယတူၼ်တူဝ်ၼႆႉ လိူဝ်သေ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ မၵ်ႉၵင်ႇတြႃးသွင်တူဝ်ၼႆႉ ဢမ်ႇၸၢင်ႈဢဝ်သင်ႁဵတ်းၼႆႉ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ မၵ်ႉၵင်ႇတြႃးသွင်တူဝ်ၼႆႉ ၶႃႈႁဵတ်းသင်လႃႇ ၶႃႈၵေႃႈႁႅမ်တၢႆႁႃႉၼႆ ၶႃႈဢမ်ႇႁႅမ်တၢႆၼႃႇ ၶႃႈဢမ်ႇဢဝ်ပႅတ်ႈလႆႈၵေႃႈ ၶႃႈပဵၼ်သၽေႃးတြႃး ဢၼ်ႁႃလႄႈ ဢၼ်ႁၼ်ၵူၺ်း၊ ၶႃႈပဵၼ်ဢၼ်ႁႃႁေ ဢၼ်ႁၼ်ႁေ၊ ဢၼ်ႁႃပဵၼ်ၽႂ် ပဵၼ်သမ်ႇမႃႇ တီႈသင်ႇၵပ်ႉပ ဢၼ်ႁၼ်ပဵၼ်သင် သမ်ႇမႃႇတိတ်ႉထိ ဢၼ်လၢတ်ႈၼႆႉ မႃးမိူဝ်ႈၵႆ တင်းၼွင်ႉတင်းလင် ဢၼ်ပဵၼ်တြႃးသွင်တူဝ်ၵူၺ်း။ တႃႇတေဢဝ်ပႅတ်ႈ ဢတ်ႉတတိတ်ႉထိ ႁႂ်ႈပေႃးၶၢတ်ႇပိတ်းတူၵ်းၵႂႃႇ ဢမ်ႇမႃးယူႇၵပ်းၸပ်းလႆႈ တီႈၼႂ်းၶၼ်ႇထႃႇၵႃႇယတူၼ်တူဝ်ၸဝ်ႈၵဝ်ႇၼႆႉ ပဵၼ်မၵ်ႉၺၢၼ်ႇၼႃႇ။ ပေႃးမၵ်ႉၺၢၼ်ႇဢဝ်ပႅတ်ႈလႆႈယဝ်ႉ ပေႃးၼႆ မၼ်းတေလႆႈႁပ်ႉၶၢမ်ႇၸၢမ်ႇၸၢတ်ႈ ၽွၼ်းလီတၢင်းလီ မၼ်းၵတ်းယဵၼ်ၼႃႇ ပဵၼ်သင် ပဵၼ်ၽူဝ်ႇၺၢၼ်ႇ မီးဝေႇတၼႃႇၼၼ်ႉၼႃႇ ပဵၼ်ၶွင်ၽႂ်ၶွင်မၼ်း ႁဵတ်းႁင်းၽႂ်ႁင်းမၼ်း ယူႇတီႈၽႂ်တီႈမၼ်း ႁဵတ်းၵၢၼ်ႁင်းၽႂ်ႁင်းမၼ်းၼႆႉ ဢမ်ႇႁူမ်ႈႁွမ်းၸွမ်းၵၼ်ၼႆႉ။ ဢၼ်ၼိုင်ႈႁၼ် ဢၼ်ၼိုင်ႈႁႃ ဢၼ်ၼိုင်ႈႁၼ် ဢၼ်ၼိုင်ႈဢဝ်ပႅတ်ႈ ဢၼ်ၼိုင်ႈႁပ်ႉၶၢမ်ႇၸၢမ်ႇၸၢတ်ႈ တၢင်းၵတ်းယဵၼ်မႃးၼႆႉ မီးမႃးၸိူင်ႉၼၼ်။ พระพุทธองค์ได้ตรัสเป็นบาลีต่อไปอีก ซึ่งมีความหมายว่า เมื่อเราได้ฟังข้อธรรมมาจนถึงตรงนี้ เราได้ทราบแล้วว่า สมุทัยหรือต้นเหตุแห่งทุกข์นั้น ก็คืออัตตา ความเห็นผิดเห็นเป็นอัตตา อัตตทิฏฐิวิจิกิจฉานั่นเอง เมื่อจะเอาอัตตา อัตตทิฏฐิวิจิกิจฉาออกนั้น เอาอะไรมาเป็นตัวเอาออก พระพุทธองค์ก็ได้ตรัสต่อไปอีกว่า มรรคมีองค์แปด สองข้อแรกคือ ปัญญา สัมมาสังกัปปะ และสัมมาทิฏฐิ สองตัวนี่แหละ ที่จะเป็นตัวที่จะไปเอาอัตตาออก แต่ตัวปัญญา สัมมาสังกัปปะ คือตัวหา สัมมาทิฏฐิ คือตัวเห็น เห็นสภาวธรรมตามความเป็นจริงนี้ มันเป็นตัวที่ไปตัดทำลายอัตตา อัตตทิฏฐิวิจิกิจฉาหรือ ไม่ใช่ มันหน้าที่ของปัญญาสองตัวนี้ ตัวหนึ่งหา เมื่อหาแล้วก็เห็นนะ สัมมาสังกัปปะหา สัมมาทิฏฐิเห็น สัมมาสังกัปปะหา สัมมาทิฏฐิเห็น ႁဵၼ်းႁႃ လႄႈၵေႃႈ ႁဵၼ်းႁႃ လႄႈၵေႃႈ ႁဵၼ်းလိုၵ်ႉၶဝ်ႈပႆ တၢမ်းလမ်းတပ်ႉလမ်းတပ်ႉ ၸူၼ်ပၼ်ႇၺႃႇၼႆႉ မၼ်းႁူႉၸႅင်ႈၶျတ်း ထိုင်ၶႂၢမ်းပဵၼ်ဢတ်ႉတႃႇ ဢၼတ်ႉတႃႇလႅဝ်း သိင်ႇထီႉၸႃႉမႃးတတ်းထမ်းလၢႆဢတ်ႉတႃႇ ႁႂ်ႈၶၢတ်ႇသဝၼ်ႇလူင်းၼၼ်ႉ ၶိုဝ်းမၵ်ႉၶၺၢၼ်ႇ။ မိူဝ်ႈၸရိူၼ်းပၼ်ႇၺႃႇသွင်ၶေႃႈ သမ်ႇမႃႇသင်ႇၵပ်ႉပ သမ်ႇမႃႇတိတ်ႉထိ ပႆထိုင်ထီႉလႆႈထီႉၶွင်မၼ်းလႅဝ်း မၵ်ႉၶၺၢၼ်ႇၵေႃႈၸႃႉၵိူတ်ႇၶိုၼ်ႈ။ တူဝ်မၵ်ႉၶၺၢၼ်ႇၼႆႉလႄႈ မိူဝ်ႈမၼ်းၵိူတ်ႇၶိုၼ်ႈ မၼ်းၸႃႉတတ်းထမ်းလၢႆဢတ်ႉတႃႇ ၶႂၢမ်းႁူႉသိုၵ်းပဵၼ်ႁဝ်းၼႆႉ ႁႂ်ႈၶၢတ်ႇသဝၼ်ႇတၢႆလူင်း မႆႈၵလပ်းၶိုၼ်းမႃးဢိၵ်ႇ။ မိူဝ်ႈဢတ်ႉတႃႇ တူၼ်ႈႁဵတ်ႇႁႅင်ႇတုၵ်ႉ လပ်းၶၢတ်ႇလူင်းပႆလႅဝ်း ၵေႃႈလႆႈၶဝ်ႈထိုင်ၽူၼ်။ ၽူၼ်ၶိုဝ်းၶႂၢမ်းသငူပ်ႇယဵၼ် ႁိုဝ် ၼိရေႃးထၼၼ်ႉ ၵေႃႈၸၵ်းပင်ၵိူတ်ႇၶိုၼ်ႈ မိူဝ်ႈဢတ်ႉတႃႇလပ်းၶၢတ်ႇလူင်း။ ဢၼ်ၼႆႉ ၶေႃႈထမ်းတၢင်ႇတၢင်ႇၼႆႉ မၼ်းပဵၼ်ႁဵတ်ႇပဵၼ်ၽူၼ် ၼုၼ်ၼိူင်ႈၵၼ်ၶိုၼ်ႈမႃး တင်းထီႉၽြႃးပုတ်ႉထဢူင်ႇလႆႈတြတ်ႉဝႆႉ လႄႈ လူင်ၽေႃႈလႆႈယုၵ်ႉၶိုၼ်ႈမႃး သတႅင်ႁႂ်ႈႁဝ်းလႆႈသၢပ်ႇ ၼေႃႈ။ ဢေႃႈၶႃႈ။ ထမ်ႇမပၼ်ႇယၢႆး သမ်ႇလပ်ႉၽၢၵ်ႇၶျၢဝ်းၼႆႉ ၵေႃႈၶေႃယုတိလူင်း ပဵင်းထဝ်ႈၼႆႉ။ သႃႇထု သႃႇထု သႃႇထု။